မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ ၶူးမိူင်းလီ တူၺ်းတူဝ်ၼပ်ႉ သပ်းလႅင်းၼႄပၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ႁႂ်ႈပေႃႈမႄႈပီႈၼွင်ႉ လႆႈႁူႉတီႈပွင်ႇမၼ်း ဢဝ်ၵႂႃႇၸႂ်ႉပဵၼ်မၢႆၽူင်း။ တူဝ်ၼပ်ႉ ပုၼ်ႈတႃႇၸႂ်ႉၼႂ်းမၢႆၽူင်း ႁႂ်ႈပဵၼ်ဢၼ်ၸွႆႈလႆႈလွင်ႈတၢင်းၼိုင်ႈ ပုၼ်ႈတႃႇပေႃႈမႄႈပီႈၼွင်ႉၶဝ်။ ၵူၼ်းဢၼ်ၸႂ်ႉၽူင်းၵႃႈ ၵူၼ်းဢၼ်ၸႂ်ႉၽူင်းၵူႈၵေႃႉ တေလႆႈမီးဢၼ်ၸွႆႈ။ မိူဝ်ႈၼႆႉ ၶႃႈၵေႃႈလိူၵ်ႈဢဝ်မႃး ဢၼ်ပဵၼ်လွၼ်ႉမွၼ်း တူဝ်ၼပ်ႉ ၵပ်းၵၢႆႇလူၺ်ႈ တူဝ်မီးငိုၼ်းၼမ်လိူဝ်ပိူၼ်ႈ တူဝ်မီးငိုၼ်းၼမ်လိူဝ်ပိူၼ်ႈ။ မိူဝ်ႈၼႆႉ ၶႃႈၵေႃႈတႅမ်ႈဝႃႈ မႂ်ႇသုင်ၶႃႈ မၢႆၽူင်း တူဝ်ၼပ်ႉၽူႈၼမ်း။ တူဝ်ၼပ်ႉၽူႈၼမ်းၼႆႉ သြႃႇႁဝ်းၶဝ် ၼႂ်းလုမ်ႈၾႃႉ ၵူႈမိူင်းမိူင်း လႄႈ မၵ်းမၼ်ႈဝႆႉ မီးယူႇ ၸွမ်းၼင်ႇၶႃႈတႅမ်ႈမႃးၼႆႉၶႃႈ။ ယွၼ်းၼႃႈၶၢင်ႈပိၵ်ႉဝႆႉၵွၼ်ႇ။ ႁႂ်ႈပေႃႈမႄႈပီႈၼွင်ႉ လႆႈထွမ်ႇလႆႈယိၼ်းသဵင်လီလီ။ ၸွင်ႇယိၼ်းသဵင်ၶႃႈၼႆႉ ထွမ်ႇလႆႈၵွၼ်ႇၼႃႈ။ ၸွင်ႇယိၼ်းသဵင်ၶႃႈၼႆႉ ၵမ်းလၢတ်ႈၵႂႃႇလၢတ်ႈၵႂႃႇ ပေႃးဢမ်ႇယိၼ်းသဵင်ၼႆၵေႃႈ သုမ်းၶၢဝ်းယၢမ်းၵူၺ်း။ ထွမ်ႇလႆႈၵမ်းၶႃႈၼေႃႈ။ ၸွင်ႇမီးသဵင်ယဝ်ႉၶႃႈ၊ ၸွင်ႇလႆႈယိၼ်းသဵင်ယဝ်ႉၶႃႈ၊ ၸွင်ႇလႆႈယိၼ်းသဵင်ယဝ်ႉၶႃႈႁိုဝ် ပေႃႈမႄႈပီႈၼွင်ႉၶဝ်ၶႃႈ၊ ၸွင်ႇလႆႈယိၼ်းသဵင်ၶႃႈ။ ထွမ်ႇတူၺ်းၵွၼ်ႇၶႃႈၼေႃႈ၊ ထွမ်ႇတူၺ်းၵွၼ်ႇ ထွမ်ႇတူၺ်းၵွၼ်ႇ။ ၸွင်ႇလႆႈယိၼ်းသဵင်လီယဝ်ႉၶႃႈ၊ ၸွင်ႇလႆႈယိၼ်းသဵင်လီယဝ်ႉၶႃႈၼႆႉ။ ၸွင်ႇယိၼ်းသဵင်ၶႃႈ။ ယိၼ်းၼႃႇၶႃႈ။ ၸွင်ႇယိၼ်းသဵင်ၶႃႈၼႆႉ။ ယိၼ်းၼႃႇ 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 ယိၼ်းၼႃႇၶႃႈ။ မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉႁဝ်း လႄႈ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ သြႃႇၶူးမိူင်းလီ ဢဝ်လွင်ႈႁႅင်းထၢတ်ႈတူဝ်ၼပ်ႉ မႃးတၢင်ႇပျႃး ႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် လႆႈႁူႉတီႈပွင်ႇမၼ်းယဝ်ႉ။ ဢဝ်ၸႂ်ႉတိုဝ်း ၸႂ်ႉတိုဝ်းပဵၼ်မၢႆၽူင်းၶႃႈၼႃႇ၊ မၢႆၽူင်း မၢႆၽူင်း မၢႆၸၢၵ်ႈလၢတ်ႈ။ မႂ်ႇသုင်ၶႃႈ။ မၢႆၽူင်း တူဝ်ၼပ်ႉၽူႈၼမ်းၼႆၶႃႈ။ တူဝ်ၼပ်ႉၽူႈၼမ်း ၼႂ်းလုမ်ႈၾႃႉ ဢမ်ႇဝႃႈမိူင်းဢမေႇရိၵၢၼ်ႇ မိူင်းဢင်းၵိတ်ႉ လႄႈ မိူင်းဢိၼ်းတီးယႃး လႄႈ မိူင်းၶႄႇ မိူင်းၵူႈမိူင်းမိူင်း ဢၼ်တီႈၶဝ်မၵ်းမၼ်ႈ ပဵၼ်ၸုမ်းၽူႈၼမ်း မီးယူႇ 78 လႄႈ 35 လႄႈ 79 လႄႈ 89 ၼႃႇ။ ႁဵတ်းသင်လႄႈ မၵ်းမၼ်ႈ တူဝ်ၸိူဝ်းၼႆႉ ပဵၼ်တူဝ်ၼပ်ႉၽူႈၼမ်းၼႆ ၵွပ်ႈပိူဝ်ႈဝႃႈ ပဵၼ်တူဝ်ၼပ်ႉ ၵမ်းၶႃႈယွၼ်းၸူဝ်ႈမွင်းၶႃႈ ႁႃယွၼ်း ၶႃႈယွၼ်းၸူဝ်ႈမွင်း။ တူဝ်ၼပ်ႉ 78 35 79 89။ 78 ၼႆႉ ဢဝ် 8 မႃးၵွၼ်ႇ၊ 8 ယဝ်ႉၵေႃႈမႃး 7။ ပေႃးပဵၼ် 35 ဢဝ် 5 မႃးၵွၼ်ႇ၊ ပေႃး 5 ယဝ်ႉၵေႃႈမႃး 3။ ပေႃးပဵၼ် 79 ဢၢၼ်ႇတီႈ 7 ဢၢၼ်ႇတီႈ 9 ၵွၼ်ႇ ၵၼ်ႇတေႃးၶႃႈ၊ ဢၢၼ်ႇတီႈတူဝ် 9 ၵွၼ်ႇ၊ ပေႃးတူဝ် 9 မႃးတူဝ် 7။ ပေႃးပဵၼ် 89 ဢၢၼ်ႇတီႈတူဝ် 9 ၵွၼ်ႇ ယဝ်ႉၵေႃႈမႃးတီႈ 8 ၸိူင်ႉၼႆၶႃႈၼေႃႈ။ မႂ်ႇသုင်ၶႃႈ မီးၶႅၵ်ႇမႃး ၵေႃႈၵႂႃႇလၢတ်ႈတေႃႇၶႅၵ်ႇၵမ်း ၵၼ်ႇတေႃးၶႃႈၼေႃႈ။ မၢႆၽူင်း တူဝ်ၼပ်ႉၽူႈၼမ်း တူဝ်ၼပ်ႉၽူႈၼမ်းၼႆႉ ၼႂ်းလုမ်ႈၾႃႉ မၵ်းမၼ်ႈဝႆႉမီးယူႇ 78၊ 35၊ 79၊ 89။ ပေႃးဝႃႈႁဝ်းတူၺ်းမၢႆၽူင်းၼႆႉ လၢႆးတူၺ်းမၼ်း ပေႃးပဵၼ် 78 ၼႆၵေႃႈ ႁေႃးတီႈတူဝ်ပႅတ်ႇ ယဝ်ႉမႃးႁေႃးတီႈတူဝ်ၸဵတ်း။ ပေႃးပဵၼ် 35 ႁေႃးတီႈတူဝ်ႁႃႈ မႃးႁေႃးတီႈတူဝ်သၢမ်။ ပေႃးပဵၼ် 79 ႁေႃးတီႈတူဝ်ၵဝ်ႈ ယဝ်ႉၵေႃႈမႃးႁေႃးတီႈတူဝ်ၸဵတ်း။ ပေႃးပဵၼ် 89 ႁေႃးတီႈတူဝ်ၵဝ်ႈ ယဝ်ႉၵေႃႈမႃးႁေႃးတီႈတူဝ်ပႅတ်ႇ ၼႃႇ။ လၢႆးႁေႃးမၼ်းပဵၼ်ၸိူင်ႉၼႆ။ ၵမ်းၼႆႉ ပေႃးပဵၼ်တူဝ်ၼပ်ႉၼၵႃး တူဝ်ၼပ်ႉၼၵႃးၼႆႉ ပဵၼ်တူဝ်ၼပ်ႉ 789။ ဢၼ်ၼႆႉသမ်ႉ တေလႆႈဢဝ်တူဝ်ၼႂ်းၵၢင်မၼ်းပဵၼ်လၵ်းၶႃႈ။ တေလႆႈဢဝ်တူဝ်ၼႂ်းၵၢင်မၼ်းပဵၼ်လၵ်း။ တေလႆႈႁေႃး 89 ယဝ်ႉၵေႃႈႁေႃး 87 ႁဵတ်းၼႆၶႃႈ။ တေလႆႈဢဝ် ပေႃးပဵၼ်သၢမ်တူဝ်ၼႆႉ ဢဝ်တူဝ်ၼႂ်းၵၢင်မၼ်းပဵၼ်လၵ်း ပဵၼ်တူဝ်တင်ႈၶႃႈ။ ပေႃးၸိူင်ႉၼၼ် တေလႆႈႁေႃး 89 ယဝ်ႉၵေႃႈ 87 ၸိူင်ႉၼႆ ၼႃႇ။ ပေႃးပဵၼ်တူဝ်ၼပ်ႉၼၵႃး ပေႃးပဵၼ်တူဝ်ၼပ်ႉၼူၵ်ႉႁၢင်ႇသႃႇ ၼူၵ်ႉႁၢင်ႇသႃႇၼႆႉ 289။ ဢၼ်ၼႆႉၵေႃႈ တေလႆႈဢဝ်တူဝ်ၼႂ်းၵၢင်ပဵၼ်တူဝ်တင်ႈၶႃႈ။ တေလႆႈႁေႃး 89 ယဝ်ႉၵေႃႈ 82 ၼႆၶႃႈ။ လၢႆးၸွမ်းၵျၢမ်းပၵ်းပိူင်မၼ်း ၼီႈပၵ်းပိူင်မၼ်း။ ၵမ်းၼႆႉ ၶႃႈတႅမ်ႈဝႃႈ ၽူႈၼမ်းဢၼ်ႁွပ်ႈၶွပ်ႇလီ ၼႃႇ၊ ၽူႈၼမ်းဢၼ်ႁွပ်ႈၶွပ်ႇလီ။ ၵေႃႉလႂ်ၶႂ်ႈပဵၼ်ၽူႈၼမ်းဢၼ်ႁွပ်ႈၶွပ်ႇလီၵေႃႈ ပေႃးႁဝ်းၵႂႃႇသိုဝ်ႉတူဝ်ၼပ်ႉ 099 ယဝ်ႉၵေႃႈ 789 ဢၼ်မႃးတၢင်းၼႆႉ ႁဝ်းတေသိုဝ်ႉတူဝ်သင်ၵေႃႈ မီး ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ 10 11 လိူဝ်ၼႃႇ 11 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ 10 11 ၼႃႇ မီး 11 တူဝ်။ ပေႃးၼႂ်းမိူင်းထႆးတႄႉ မီး 10 တူဝ်ၵူၺ်း၊ ဝႃႈၼႂ်းမိူင်းတႆးႁဝ်း မီး 11 တူဝ်။ ပေႃးဝႃႈၵႂႃႇသိုဝ်ႉ 098 79 ၼႆၵေႃႈ ၼႃႇ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ 11 11 ၼႃႇ။ ဢၼ်တီႈၶႃႈမႃးသွၼ်လၢႆးတူၺ်းၼႆႉ မၼ်းပဵၼ်ပုၼ်ႈတႃႇသူၸဝ်ႈ ၵူၼ်းဢၼ်ၸႂ်ႉၽူင်းတူၺ်းဢဝ်ႁင်းၽႂ်မၼ်း။ ပေႃးဝႃႈသူၸဝ်ႈမေႃတူၺ်းဢဝ်ၼႆၵေႃႈ သူၸဝ်ႈတေပွင်ႇၸႂ်ဝႃႈ ၶႃႈၸႂ်ႉမၢႆၽူင်းၼႆႉ ၸွင်ႇပၼ်ၽွၼ်းလီၶႃႈ ၼႃႇ ၸွင်ႇပၼ်ၽွၼ်းလီၶႃႈ။ မၼ်းပၼ်ဢပျၢတ်ႈႁႃႉ မၼ်းပၼ်ဢၵျူဝ်းႁႃႉ ပၼ်ၽွၼ်းလီႁႃႉ ပၼ်ၽွၼ်းႁၢႆႉ ၸိူင်ႉႁိုဝ် ၽၢႆႇမဵတ်ႉတႃႇလီႁႃႉ ၽၢႆႇၵၢၼ်ငိုၼ်းလီ ၸႂ်ၵျၢမ်းႁႃႉ ၸႂ်လီႁႃႉၼႆ သူၸဝ်ႈတေလႆႈႁူႉတီႈပွင်ႇမၼ်း ၼႃႇ။ ၸႂ်ဢူၼ်ႈႁႃႉ ၸႂ်ၶႅင် ၸိူဝ်းၼႆႉၼႃႇ။ မေႃႁဵတ်းၵေႃႉပိူၼ်ႈႁႃႉ ဢမ်ႇၵျိူၵ်ႈပိူၼ်ႈ ၼႃႇ ၸၵ်းဢႃႉ။ ပေႃးဝႃႈတူဝ်ၼပ်ႉၼႆႉမၼ်း ဢထိပ်ႉပႄႇမၼ်း တူဝ်လႂ်တူဝ်ၼၼ်ႉ မၼ်းမႃးၵေႃႉၽၢႆႇၵေႃႉတၢင်း ႁႂ်ႈမႃးၺႃးၵၼ်ၵူၺ်း။ ပေႃးတူဝ်ၼိုင်ႈ မၼ်းၵေႃႈပဵၼ်ထၢတ်ႈၾႆး ပဵၼ်တႃဝၼ်း၊ ပေႃးတူဝ်သွင် မၼ်းၵေႃႈပဵၼ်လိူၼ် ၼႃႇ မၼ်းၵေႃႈပဵၼ်ထၢတ်ႈလိၼ်၊ ပေႃးတူဝ်သၢမ် မၼ်းၵေႃႈပဵၼ်ထၢတ်ႈလူမ်း၊ ပေႃးတူဝ်သီႇ မၼ်းၵေႃႈပဵၼ်ထၢတ်ႈၼမ်ႉ၊ ပေႃးတူဝ်ႁႃႈ မၼ်းၵေႃႈပဵၼ်ထၢတ်ႈလိၼ်၊ ပေႃးတူဝ်ႁူၵ်း ၵေႃႈပဵၼ်ထၢတ်ႈၼမ်ႉ၊ ပေႃးတူဝ်ၸဵတ်း ၵေႃႈပဵၼ်ထၢတ်ႈၾႆး၊ ပေႃးတူဝ်ပႅတ်ႇ မၼ်းပဵၼ်ထၢတ်ႈၶမ်း၊ ပေႃးတူဝ်ၵဝ်ႈ မၼ်းပဵၼ်ထၢတ်ႈၾႆး။ မၼ်းႁဵတ်းၼႆ ႁႂ်ႈပၼ်ႇတူင်ႇၵႂႃႇ လုၵ်ႉတီႈတူဝ်လဵဝ်သေလႄႈ မႃးပွင်းၵၼ်။ မၼ်းမိူၼ်ၼင်ႇ ၵူၼ်းႁဝ်းၶႃႈ ၵေႃႉၼိုင်ႈၵိူတ်ႇဝၼ်းတိတ်ႉ ပဵၼ်ထၢတ်ႈၾႆး၊ ၵေႃႉၼိုင်ႈသမ်ႉ ၵိူတ်ႇဝၼ်းၽတ်း ပဵၼ်ထၢတ်ႈလိၼ် ၼႃႇ။ ဝၼ်းတိတ်ႉတင်းဝၼ်းၽတ်း မႃးႁူပ်ႉၵၼ် ယဝ်ႉၵေႃႈ ယူႇၸွမ်းၵၼ်။ ပေႃးဝႃႈတူဝ်ၼပ်ႉၼႆၵေႃႈ တူဝ်ၼိုင်ႈလႄႈတူဝ်ႁႃႈ မၼ်းၵေႃႈပဵၼ်ၵူႈၵၼ်၊ တူဝ်သွင်လႄႈတူဝ်သီႇ မၼ်းၵေႃႈပဵၼ်ၵူႈၵၼ်၊ တူဝ်သၢမ်လႄႈတူဝ်ႁူၵ်း မၼ်းၵေႃႈပဵၼ်ၵူႈၵၼ်၊ တူဝ်ၸဵတ်းလႄႈတူဝ်ပႅတ်ႇ မၼ်းၵေႃႈပဵၼ်ၵူႈၵၼ်။ ဢၼ်ၼႆႉမၼ်းပဵၼ်ၵူႈဢၼ်မႅၼ်ႈၵၼ်။ ၵမ်းၼႆႉ ၶႃႈတေလၢတ်ႈၼႄ ဢထိပ်ႉပႄႇမၼ်း ၵမ်းတူဝ်ၵမ်းတူဝ် ဢၼ်တီႈၶႃႈတၢင်ႇပျႃးလၢတ်ႈမိူဝ်ႈၼႆႉ ႁဝ်းၶႃႈတူၺ်းဢၼ်ထီႉၼိုင်ႈ 78 ၼႆႉၼေႃႈ၊ 78 78 ၼႆႉ တေလႆႈႁေႃးတူဝ်ပႅတ်ႇဢွၼ်တၢင်း ၼႃႇ၊ တူဝ်ပႅတ်ႇယဝ်ႉ ၸင်ႇၵွႆႈမႃးတူဝ်ၸဵတ်း။ ပေႃးႁဝ်းႁေႃးၼႂ်းတူဝ်ပႅတ်ႇၼႆႉ တူဝ်ပႅတ်ႇၼႆႉ ပိူၼ်ႈဝႃႈ တူဝ်ထၢတ်ႈၶမ်းၼေႃႈ၊ တူဝ်ထၢတ်ႈၶမ်း။ တူဝ်ထၢတ်ႈၶမ်း တူဝ်ပႅတ်ႇၼႆႉသမ်ႉ ဢထိပ်ႉပႄႇမၼ်း ၽွၼ်းလီမၼ်း သင်ဝႃႈၽႂ်ဢဝ်ၸႂ်ႉတိုဝ်းပဵၼ် မၢႆၽူင်း မၢႆၸၢၵ်ႈလၢတ်ႈ ပေႃးၼႆၸိုင် တူဝ်ပႅတ်ႇၼႆႉ ပဵၼ်ၵူၼ်းၸႂ်ၵႂၢင်ႈ ပဵၼ်ၵူၼ်းႁတ်းႁၢၼ် ပဵၼ်ၵူၼ်းလႅတ်းသႅဝ်း ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းဢၼ်ႁႃငိုၼ်း ပုၼ်ႈတႃႇပဵၼ်သထေး မၢၵ်ႈမီး ပဵၼ်သထေး ၶိုၼ်ႈယႂ်ႇမႂ်ႇသုင် ပဵၼ်ၵူၼ်းဢၼ်ႁႃငိုၼ်း ၵူႈမဵဝ်း ၼႃႇ ငိုၼ်းတေႃႇလႃႇ ငိုၼ်းဝၢတ်ႇ ငိုၼ်းၵျၢပ်ႉ ငိုၼ်းတၵႃႉ ငိုၼ်းဢၼ်မီးၼႂ်းမိူင်းလုမ်ႈၾႃႉၼႆႉ ဢမ်ႇဝႃႈငိုၼ်းၵဝ်ႇငိုၼ်းမႂ်ႇ ဢမ်ႇဝႃႈငိုၼ်းၸေႈ ဢမ်ႇဝႃႈငိုၼ်းၶႄႇ ငိုၼ်းတႆး ငိုၼ်းထႆး ငိုၼ်းမၢၼ်ႈ ငိုၼ်းတေႃႇလႃႇ ဢင်းၵိတ်ႉ ဢမေႇရိၵၢၼ်ႇ ငိုၼ်းသင်ၵေႃႈယဝ်ႉ ပေႃးတူဝ်ပႅတ်ႇၼႆႉ မၼ်းမဝ်ဢဝ်မႃးမူတ်းၶႃႈ။ မၼ်းဢဝ်မႃးမူတ်းမူတ်း မၼ်းဢဝ်မႃးၵူႈၽၢႆႇၵူႈတၢင်း မၼ်းဢဝ်မႃးၵူႈလွင်ႈၵူႈၸိူဝ်း ပေႃးဝႃႈၶဝ်ပဵၼ်ငိုၼ်းၼႆႉ ၼႃႇ မၼ်းလႆႈမႃးၵူႈတၢင်း လႆႈမႃးၵူႈမဵဝ်း။ ယဝ်ႉသေဢမ်ႇၵႃး မၼ်းပဵၼ်ဢၼ်တူဝ်ႁပ်ႉငိုၼ်းလီ ၼႃႇ ၵႃႉၶၢႆ တေၵႃႉၶၢႆသင်ၶႃႈ လႆႈငိုၼ်းၵူႈမဵဝ်း ပေႃးပဵၼ်တူဝ်ပႅတ်ႇၼႆႉ ၶၢႆလဝ်ႈၵေႃႈလႆႈ ၶၢႆၼိူဝ်ႉၶၢႆပႃၵေႃႈလႆႈ ႁဵတ်းၵၢၼ်တေႃႇလွင်းၵေႃႈလႆႈ မၼ်းလိူၵ်ႈမဵဝ်းမၼ်းၼႃႇ ပေႃးပဵၼ်တူဝ်ပႅတ်ႇၼႆႉ ၼႃႇ မၼ်းလိူၵ်ႈမဵဝ်းမၼ်း ပေႃးဝႃႈပဵၼ်ငိုၼ်းၼႆႉ မၼ်းတေဢဝ်မႃးမူတ်းဢႃႇ ၼႆၶႃႈ။ ၽွၼ်းလီတူဝ်ပႅတ်ႇ ၽွၼ်းလီမၼ်းပၼ်လွင်ႈမၢၵ်ႈမီး လႅတ်းသႅဝ်း ႁတ်းႁၢၼ် လၵ်းလႅမ် ဢမ်ႇၵူဝ်ၽႂ် ၼႆႉပဵၼ်တူဝ်ပႅတ်ႇ။ ပေႃးႁဝ်းလႆႈႁူႉဝႃႈ ၽွၼ်းလီတူဝ်ပႅတ်ႇယဝ်ႉ ႁဝ်းၶႃႈသမ်ႉ ၸွင်ႇၵျိူၵ်ႈႁိုဝ်ၼႆ ပေႃးၵျိူၵ်ႈၵေႃႈ ႁဝ်းၵေႃႈမႃးၸႂ်ႉ။ ၵေႃႈလႆႈ ႁဝ်းမႃးတူၺ်းတူဝ်ၸဵတ်း တူဝ်ၸဵတ်းၼႆႉသမ်ႉ လွင်ႈၵႆႉ ဝူၼ်ႉယူႇတွၼ်ႈတႃႇတေႁဵတ်းသင်ႁႂ်ႈလႆႈလီ ဝူၼ်ႉယူႇတွၼ်ႈတႃႇႁဵတ်းသင်ႁႂ်ႈပဵၼ်ၵၢၼ် ဝူၼ်ႉယူႇႁဵတ်းသင်တွၼ်ႈတႃႇၵၢၼ်ငၢၼ်းတေၶိုၼ်ႈယႂ်ႇမႂ်ႇသုင် တေယဝ်ႉတူဝ်ႈ တေလႆႈမီးၼႃႈၵၢၼ် ၼႃႈၵၢၼ်တေၶိုၼ်ႈယႂ်ႇ ၼႃႈၵၢၼ်တေၶိုပ်ႈၼႃႈ တူဝ်းတွၼ်းလိူဝ်ၵဝ်ႇ ၶႅမ်ႉယဝ်ႉၶႅမ်ႉထႅင်ႈ ၵႆႉယဝ်ႉၵႆႉထႅင်ႈ မေႃယဝ်ႉမေႃထႅင်ႈ ႁဵတ်းၵၢၼ်ပႆႇယဝ်ႉ ဢမ်ႇယဝ်ႉဢမ်ႇၸူး တိုၼ်းလူဝ်ႇႁႂ်ႈယဝ်ႉ။ ၵႃႈတၢင်ႇၼင်ႇ တၢင်းၶတ်းၸႂ် တၢင်းၵႆႉ တၢင်းဝူၼ်ႉ တၢင်းႁဵတ်း ၵူႈလွင်ႈ 13 ၽႅၼ်ပိူင် ၵၢၼ်ၼၵ်းၵေႃႈဢဝ် ၵၢၼ်မဝ်ၵေႃႈႁဵတ်း ဢမ်ႇလိူၵ်ႈၵၢၼ် ဢမ်ႇလိူၵ်ႈငၢၼ်း ၶႂ်ႈပဵၼ်ၵၢၼ်သင်ၵေႃႈပဵၼ်ဢႃႈ ယၢပ်ႇၼႃႇၼႆ တိုၼ်းဝႃႈသေပွၵ်ႈ၊ ႁိူဝ်ႉၼႃႇၼႆ တိုၼ်းလၢတ်ႈသေပွၵ်ႈ၊ ဢမ်ႇပဵၼ်လႆႈၼႆ တိုၼ်းလၢတ်ႈသေပွၵ်ႈ၊ ဢမ်ႇႁဵတ်းလႆႈၼႆ တိုၼ်းဝူၼ်ႉသေပွၵ်ႈ၊ မၼ်းပဵၼ်လႆႈၼႆ တိုၼ်းလၢတ်ႈ တိုၼ်းဝူၼ်ႉ။ ပေႃးပဵၼ်တူဝ်ၸဵတ်းတင်းတူဝ်ပႅတ်ႇၼႆ ၵေႃႉၼိုင်ႈသမ်ႉပဵၼ်ၵူၼ်းၵႆႉ ၵေႃႉၼိုင်ႈသမ်ႉပဵၼ်ၵူၼ်းႁတ်းႁၢၼ် လႅတ်းသႅဝ်း လၵ်းလႅမ်။ ပေႃးၶဝ်သွင်ၵေႃႉမႃးႁူပ်ႉၵၼ်ၼႆ ၸွင်ႇမၼ်းပဵၼ်သထေးလႆႈႁႃႉ သူၸဝ်ႈဝူၼ်ႉတူၺ်း တိုၼ်းပဵၼ်ဢမ်ႇႁၢင်ႉၶႃႈ တိုၼ်းပဵၼ်ဢမ်ႇႁၢင်ႉ။ ၵူၺ်းၵႃႈ သွင်ၵေႃႉၼႆႉ ၵျႃႉဝႃႈ ၸဵတ်းတင်းပႅတ်ႇ ပႅတ်ႇတင်းၸဵတ်းၼႆႉ ႁူပ်ႉၵၼ်ၼႆႉ လီၵူႈမဵဝ်းဢႃႈ လွင်ႈလီၼႆႉၼႃႇ။ ၵူၺ်းၵႃႈ သမ်ႉလူဝ်ႇမီးၽူႈၼမ်းၼႃႇ သမ်ႉလူဝ်ႇမီးၽူႈၼမ်း။ ၽူႈၼမ်းၼႆႉ သမ်ႉမိူၼ်ၸိူင်ႉႁိုဝ်ၼႆ ၵေႃႉၸီႉၼႄသဵၼ်ႈတၢင်းၼႃႇ ၵေႃႉၸီႉၼႄသဵၼ်ႈတၢင်း။ ၵူၼ်းဢၼ်ၸီႉၼႄသဵၼ်ႈတၢင်းသမ်ႉ ပဵၼ်ၽႂ်ၼႃႇ ၼၼ်ႉၵေႃႈပဵၼ်တူဝ်ၵဝ်ႈ။ ၸင်ႇဝႃႈ ပိူၼ်ႈဢဝ်တူဝ်ၵဝ်ႈမႃးလေႃးသႂ်ႇထႅင်ႈ လေႃးတီႈၸဵတ်းၵေႃႈလႆႈ လေႃးတီႈပႅတ်ႇၵေႃႈလႆႈ။ မၼ်းတေပဵၼ်ၵေႃႉဢၼ်ၸီႉၼႄသဵၼ်ႈတၢင်း ဢွၼ်ႁူဝ်ၼမ်းၼႃႈ ၵႂႃႇထိုင်တီႈယိူင်းမၢႆလႆႈ။ ပေႃးႁဝ်းဝႃႈ မိူၼ်ႁိုဝ်ၶႃႈၼႆ မိူၼ်ၵူၼ်းတေႃႇၽၢႆႉၵျေႃႇၵႃႇ ၵူၼ်းတေႃႇၽၢႆႉၵျေႃႇၵႃႇၼႆႉ ပေႃးႁဝ်းပႂ်ႉဝႆႉယဝ်ႉၼႆ ႁဝ်းတေတွင်းဢႃႈ ႁဝ်းပႂ်ႉဝႆႉၼႆ။ ပေႃးႁဝ်းသွႆးလႆႈၵျေႃႇၵႃႇပေႃးၼႆ ၵျေႃႇၵႃႇႁဝ်းၼၼ်ႉ ၶႂ်ႈသႂ်ႇတီႈလႂ်သႂ်ႇ ႁဝ်းၵေႃႈတွင်းၵမ်းလဵဝ်။ ပေႃးဝႃႈၽၢႆႉႁဝ်းပႂ်ႉဢႃႈၼႃႇ ၽၢႆႉႁဝ်းၼႆႉပႂ်ႉဢႃႈ ပေႃးႁဝ်းတေႃႇၽၢႆႉၵျေႃႇၵႃႇ ပေႃးႁဝ်းပႂ်ႉဢဝ်ၼႆ ပေႃးႁဝ်းၸၼ်လႆႈၵျေႃႇၵႃႇၼႆ တွင်းၵမ်းလဵဝ်ၼႃႇ ႁဝ်းၵေႃႈလႆႈငိုၼ်းၵမ်းလဵဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းမီးတူဝ်ၼပ်ႉ 78 87 ၼႆႉ ၵေႃႈမိူၼ်ၸိူင်ႉၽၢႆႉႁဝ်းဢၼ်ပႂ်ႉဝႆႉၼၼ်ႉၼႃႇ ၼႃႇ ႁဝ်းမီးၽၢႆႉၼႂ်းမိုဝ်းပႂ်ႉဢႃႈ ဢၼ်လႂ်မႃးၵေႃႈ ႁဝ်းတိုၼ်းတေလႆႈငိုၼ်း မဵဝ်းလႂ်မႃး ႁဝ်းတိုၼ်းတေလႆႈငိုၼ်း။ သင်ဝႃႈ ႁဝ်းသမ်ႉဝႃႈ ၺႃးပၢတ်ႈႁဝ်းသွႆးၽၢႆႉၵျေႃႇၵႃႇ ပေႃးႁဝ်းသွႆးၺႃးတူဝ်ၵျေႃႇၵႃႇပေႃးၼႆ ၵျေႃႇၵႃႇၼႆႉ မႃးၵပ်းႁင်ၵေႃႈ လႆႈၵူႈမဵဝ်း လႆႈၵူႈၽၵ်း။ ပေႃးၸိူင်ႉၼၼ်ၵေႃႈ ၵျေႃႇၵႃႇၼၼ်ႉ မၼ်းပဵၼ်တူဝ်ၵဝ်ႈၼႃႇ တူဝ်ၵဝ်ႈၼၼ်ႉ မၼ်းမိူၼ်ၵျေႃႇၵႃႇ။ တူဝ်ၵဝ်ႈၼႆႉ သႂ်ႇတီႈလႂ်ၵေႃႈ သႂ်ႇလႆႈၵူႈတီႈ ပွင်းၽႂ်ပွင်းလႆႈၵူႈတီႈ ႁဵတ်းၵေႃႉၽႂ်လႆႈၵူႈမဵဝ်း ႁဵတ်းၵေႃႉၽႂ်လႆႈလီၵူႈတူဝ် ပဵၼ်သဵၼ်ႈတၢင်းဢွၵ်ႇ ၶွင်ပၼ်ႁႃ ၵူႈတၢင်းတၢင်း လႄႈ ၵူႈမဵဝ်းမဵဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးပဵၼ် 78 ယဝ်ႉၼႆ တၢင်းၵႆႉ တၢင်းၶတ်းၸႂ် တၢင်းၵႆႉ တၢင်းႁတ်းႁၢၼ် တၢင်းလႅတ်းသႅဝ်း ၵူႈလွင်ႈၵူႈမဵဝ်း တဵမ်ထူၼ်ႈဢႃႈ။ သမ်ႉလူဝ်ႇမီးသဵၼ်ႈတၢင်းဢွၵ်ႇ သဵၼ်ႈတၢင်းဢွၵ်ႇ သမ်ႉဢဝ်တူဝ်လႂ်မႃးသႂ်ႇၼႆ ဢဝ်ၵဝ်ႈမႃးသႂ်ႇၼႃႇ။ ၵဝ်ႈၼႆႉ ဢဝ်မႃးသႂ်ႇတီႈၸဵတ်းၵေႃႈလႆႈ ၵဝ်ႈၼႆႉ ဢဝ်မႃးသႂ်ႇတီႈပႅတ်ႇၵေႃႈလႆႈ။ ၸင်ႇဝႃႈ ပီႈၼွင်ႉဢၼ်ပိူၼ်ႈမီးတၢင်းႁူႉ ပိူၼ်ႈပဵၼ်သထေး ပိူၼ်ႈပဵၼ်ၵူၼ်းမၢၵ်ႈၵူၼ်းမီး ၵူၼ်းပဵၼ်ၶူးၼႂ်းလုမ်ႈၾႃႉ ၸင်ႇမၵ်းမၼ်ႈဝႃႈ တူဝ်ၼပ်ႉ 789 လီလိူဝ်ပိူၼ်ႈ။ တူဝ်ၼပ်ႉ 789 ၼႆႉ လီထီႉၼိုင်ႈဢႃႈ။ ယႂ်ႇၵေႃႈယႂ်ႇလိူဝ်ပိူၼ်ႈ ႁႅင်းၵေႃႈယႂ်ႇလိူဝ်ပိူၼ်ႈ မီးငိုၼ်းၶမ်းၵေႃႈၼမ်လိူဝ်ပိူၼ်ႈၼႃႇ။ ၸင်ႇဝႃႈ မၵ်းမၼ်ႈမႃး တူဝ်ၼပ်ႉ 789 ပဵၼ်တူဝ်ၼပ်ႉ ၼၵႃးၼႃႇ။ ၼၵႃးၼႆႉ ယႂ်ႇလိူဝ်ပိူၼ်ႈဢႃႈ။ လုမ်ႈၾႃႉၼႆႉ ပိူၼ်ႈဝႃႈ ၼၵႃးၼႆႉ ႁွပ်ႈဝႆႉဝႃႈၼႃႇ။ ၼၵႃးၼႆႉ တူဝ်ယႂ်ႇလိူဝ်ပိူၼ်ႈ။ ယဝ်ႉၵေႃႈ တူဝ်ၼပ်ႉ 789 ၼႆႉ ယႂ်ႇလိူဝ်ပိူၼ်ႈ။ ယဝ်ႉၵေႃႈ ဢထိပ်ႉပႄႇမၼ်းၵေႃႈ ၶႅမ်ႉလိူဝ်ပိူၼ်ႈ။ ယဝ်ႉၵေႃႈ ႁႅင်းငိုၼ်းၵေႃႈ ယႂ်ႇလိူဝ်ပိူၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၼႆႉ ဢဝ်တူဝ်ၼပ်ႉမႃးသွၼ် ႁႂ်ႈၵူႈၵေႃႉလႆႈႁူႉတီႈပွင်ႇမၼ်း ပုၼ်ႈတႃႇၸႂ်ႉတိုဝ်း မၢႆၽူင်း မၢႆၸၢၵ်ႈလၢတ်ႈ ႁႂ်ႈမီးဢၵျူဝ်း ပုၼ်ႈတႃႇတူဝ်ၵဝ်ႇ ႁႂ်ႈမၼ်းမီးၽွၼ်းလီ ပုၼ်ႈတႃႇၸဝ်ႈၵဝ်ႇ။ 7887 ပဵၼ်ၽူႈၼမ်း လီထီႉၼိုင်ႈ။ ယဝ်ႉၵေႃႈ ပေႃးမီး 789 ၼႆလႄႈဝႃႈ ထီႉၼိုင်ႈဢႃႉ ၼႃႇ ထီႉၼိုင်ႈဢႃႉ။ ၵမ်းၼႆႉ သမ်ႉမႃးတူၺ်းထႅင်ႈ တူဝ်ၼပ်ႉ 35 ၼႃႇ တူဝ်ၼပ်ႉ 35။ တူဝ်ၼပ်ႉ 35 ၵေႃႈ တၢမ်းမႃးတီႈ တူဝ်ၼပ်ႉ 78 ပဵၼ်တူဝ်ၼပ်ႉဢၼ် လႆႈဝႃႈပဵၼ်တူဝ်ၼပ်ႉၽူႈၼမ်း။ ၵွပ်ႈပိူဝ်ႈဝႃႈ တူဝ်ႁႃႈ မီးသတိပိင်ႇၺႃႇ ၼႃႇ၊ တူဝ်ႁႃႈ မီးသတိပိင်ႇၺႃႇ။ ၵူၼ်းၸႂ်ႉတူဝ်ႁႃႈၼႆႉ မီးသတိ မီးသမႃႇထိ မီးပိင်ႇၺႃႇ။ တူဝ်ႁႃႈၼႆႉ ပၼ်ၽွၼ်းလီ မီးသတိ မီးသမႃႇထိ မီးပိင်ႇၺႃႇ။ ၵမ်းၼႆႉ ၵူၼ်းမီးပိင်ႇၺႃႇ ၵူၼ်းမီးသတိ ၵူၼ်းမီးသမႃႇထိ ပေႃးဝႃႈ ပေႃးဢမ်ႇပႃးတူဝ်သၢမ်ၵေႃႈ မၼ်းဢမ်ႇၵျႃႉ မၼ်းဢမ်ႇၵျႃႉ။ တူဝ်သၢမ်ၼႆႉ ၽွၼ်းလီမၼ်းသမ်ႉ ပၼ်လွင်ႈႁတ်းႁၢၼ် မီးႁႅင်း ၼႃႇ၊ ႁတ်းႁၢၼ်ယဝ်ႉၵေႃႈ မီးႁႅင်း ဢမ်ႇၵူဝ်ၽႂ် ၼႃႇ။ တူဝ်သၢမ်ၼႆႉ မီးတၢင်းလႅတ်း မီးတၢင်းႁတ်းႁၢၼ် မီးႁႅင်း ႁႅင်းတူဝ်ႁႅင်းၸႂ် ယဝ်ႉၵေႃႈ ဢမ်ႇၵူဝ်ၽႂ်။ ၵူၼ်းၵေႃႉဢၼ်မီးႁႅင်းလႄႈ ဢမ်ႇၵူဝ်ၽႂ်ၼၼ်ႉ မၼ်းသမ်ႉလူဝ်ႇတႆးၵေႃႉ ၵူၼ်းမီးပိင်ႇၺႃႇ မႃးပဵၼ်တႆးၵေႃႉမၼ်း။ ၵူၼ်းမီးပိင်ႇၺႃႇလၢႆလၢႆ ပေႃးဢမ်ႇမီးႁႅင်းၸႂ် ဢမ်ႇမီးႁႅင်းတူဝ် ၵေႃႈဢမ်ႇမီးတီႈၸႂ်ႉ။ မိူၼ်ၼင်ႇ ၵူၼ်းၵမ်ႈၽွင်ႈ ၵႂႃႇႁဵၼ်းပိင်ႇၺႃႇမႃးသုင်သုင်ၼၼ်ႉၼႃႇ ၵေႃႈဢမ်ႇထူးလၢႆးသင် ၼႃႇ၊ ၵွပ်ႈပိူဝ်ႈမၼ်းဢမ်ႇႁတ်းႁၢၼ်။ မၼ်းမီးပိင်ႇၺႃႇလၢႆလၢႆၵူၺ်း ပိင်ႇၺႃႇမၼ်းတႄႉသုင်ၼႃႇ ၵူၺ်းၵႃႈ မၼ်းဢမ်ႇၸႂ်ႉတိုဝ်းၵႃႈလႂ်။ ပေႃးပိူၼ်ႈထၢမ်ဝႃႈ ၸၼ်ႉလိၵ်ႈတႄႉသုင်ၼႃႇ ၵူၺ်းၵႃႈ မၼ်းဢမ်ႇႁဵတ်းၵၢၼ်သင်၊ ၼင်ႈၵိၼ်ၼွၼ်းၵိၼ် ထဝ်ႈၵႂႃႇလၢႆလၢႆ တၢႆၵႂႃႇလၢႆလၢႆ ဢမ်ႇလႆႈၸႂ်ႉၽွၼ်းလီသင်။ ၵူၼ်းမီးတူဝ်ႁႃႈလၢႆလၢႆၵေႃႈ ပေႃးဢမ်ႇပႃးတူဝ်သၢမ်ၵေႃႈ မိူၼ်ၵၼ်ၵူၺ်းၵႃႈ ႁႃႈလၢႆလၢႆၵေႃႈ ပဵၼ်ထၢတ်ႈလိၼ်။ မီးပိင်ႇၺႃႇ မီးသတိ မီးသမႃႇထိ ၵူၺ်းၵႃႈ မၼ်းဢမ်ႇလူင်းမိုဝ်းႁဵတ်းသေမဵဝ်း မၼ်းဢမ်ႇႁဵတ်းၵၢၼ်သင်။ တူဝ်မၼ်းတႄႉ ပဵၼ်ၵူၼ်းမီးပိင်ႇၺႃႇ ပေႃးပိူၼ်ႈၵႂႃႇထၢမ်တႄႉ မၼ်းႁူႉၵူႈမဵဝ်း၊ ပေႃးၸႂ်ႉႁဵတ်းၵၢၼ် မၼ်းၵေႃႈဢမ်ႇႁဵတ်းသင်သေမဵဝ်း။ မၼ်းၸိူင်ႉၼၼ်လႄႈ ၸင်ႇဝႃႈ တူဝ်ႁႃႈတင်းတူဝ်သၢမ် ၶဝ်ၵိုၵ်းၵၼ်။ တူဝ်ႁႃႈ ပွင်ႇဝႃႈ မီးသတိ မီးသမႃႇထိ မီးပိင်ႇၺႃႇ၊ တူဝ်သၢမ် ပွင်ႇဝႃႈ မီးႁႅင်း ႁႅင်းတူဝ် ႁႅင်းၸႂ် ထၢတ်ႈၸႂ်ၵႅၼ်ႇၶႅင် ဢမ်ႇၵူဝ်ၽႂ်။ လႄႈ ၶဝ်သွင်ၵေႃႉၼႆႉ ပေႃးႁူပ်ႉၵၼ် ပေႃးၼႆ ပဵၼ်လွင်ႈဢွင်ႇမၢၼ်လူင် ၼႂ်းၵၢၼ်ငၢၼ်း ၵူႈလွင်ႈလွင်ႈ ၵူႈပၢႆးပၢႆး။ ၸင်ႇဝႃႈ မၵ်းမၼ်ႈပဵၼ်ၽူႈၼမ်း 35။ သၢမ် ပဵၼ်ထၢတ်ႈလူမ်း၊ ႁႃႈ ပဵၼ်ထၢတ်ႈလိၼ် ၼႃႇ။ ၵမ်းၼႆႉ ႁဝ်းမႃးသိုပ်ႇမႃးတူၺ်းထႅင်ႈ တူဝ်ၼပ်ႉ 79 ပဵၼ်ၽူႈၼမ်း။ တူဝ်ၼပ်ႉ 79 ပဵၼ်ၽူႈၼမ်းၼႆႉ ၵွပ်ႈပိူဝ်ႈဝႃႈ တူဝ်ၵဝ်ႈၼႆႉ မႃးၵွၼ်ႇ။ တူဝ်ၵဝ်ႈၼႆႉ ၵႃႈပဵၼ်ၵုသူဝ်ႇ ၸၢတ်ႈၵွၼ်ႇဝၼ်းလင်ၵေႃႈယဝ်ႉ၊ ၵႃႈပဵၼ်ၵုသူဝ်ႇတၢင်းလီ တီႈလႆႈႁဵတ်းၶိုၼ်ႈမႃး ၵႃႈၸူဝ်ႈပဵၼ်ၵူၼ်းမႃးၸၢတ်ႈၼႆႉၵေႃႈယဝ်ႉ။ တူဝ်ၵဝ်ႈၼႆႉ မၼ်းဢဝ်မႃးတၢင်းလီ ပႃႇရမီႇ ၵုသူဝ်ႇ တႃႇၼပႃႇရမီႇ သီႇလပႃႇရမီႇ ဢထိတ်ႉထၢၼ်ႇ မဵတ်ႉတႃႇပႃႇရမီႇ ပုင်ႇၺပႃႇရမီႇ တင်းသဵင်ႈ ဢၼ်လႆႈႁဵတ်းသၢင်ႈမႃး ပႃႇရမီႇ ၼင်ႈၵမ်ႇမထၢၼ်းၵေႃႈ ပႃႇရမီႇ၊ လႆႈလူႇတၢၼ်းၵေႃႈ ပႃႇရမီႇ၊ လႆႈၵျၢင်ႉၵမ်ၵေႃႈ ပႃႇရမီႇ၊ ၵတိသဵတ်ႈၸႃႇၵေႃႈ ပႃႇရမီႇ၊ လွင်ႈလူႇတၢၼ်းပႃႇရမီႇ တင်းသဵင်ႈ လႆႈႁဵတ်းသၢင်ႈမႃး ၵူႈမဵဝ်းမဵဝ်း မၼ်းပဵၼ်တူဝ်ၵဝ်ႈ။ ၵဝ်ႈၼႆႉသမ်ႉ ဢဝ်တၢင်းလီ 13 သႅၼ်ပိူင်ၼၼ်ႉ မႃးလေႃးသႂ်ႇတူဝ်ၸဵတ်း၊ ၸဵတ်းသမ်ႉ ပဵၼ်တူဝ်ႁဝ်း။ မၼ်းမိူၼ်ၼင်ႇ ႁဝ်းဢဝ်ငိုၼ်း ၵႂႃႇဝႆႉၼႂ်းထၼႃးၶၢၼ်း ၼႃႇ၊ ႁဝ်းဢဝ်ဝႆႉငိုၼ်းၼမ်ၼႃ ၼႂ်းထၼႃးၶၢၼ်းၼၼ်ႉ၊ ၵူၺ်းၵႃႈ ႁဝ်းသမ်ႉဢမ်ႇဢဝ်မႃးၸႂ်ႉ၊ ႁဝ်းဝႆႉယူႇၼႂ်းထၼႃးၶၢၼ်းၵူၺ်း၊ မၼ်းၵေႃႈ မၼ်းဢမ်ႇမႃးမုၼ်ႁႂ်ႈၵၢၼ်ငၢၼ်းႁဝ်း ဢၼ်ၶႂ်ႈႁဵတ်းၶႂ်ႈသၢင်ႈ မၼ်းၵေႃႈဢမ်ႇၸၢင်ႈမုၼ်။ ပေႃးႁဝ်းၵႂႃႇဢဝ်မႃးႁေၵေႃႈ မႃးမုၼ် ၵွပ်ႈပိူဝ်ႈ ပေႃးႁဝ်းမုၼ်ၼႆၼႆႉ တူဝ် 7997 ၼႆႉ မၼ်းမိူၼ်ၼင်ႇတူဝ် 5 ၼၼ်ႉၼႃႇ။ 7997 ၼႆႉ မၼ်းပဵၼ်ထၢတ်ႈလိၼ်မိူၼ်ၵၼ် ႁဵတ်းလႄႈ ပေႃးမႃးပွင်းၵၼ်ပဵၼ်ထၢတ်ႈလိၼ် မိူၼ်ၼင်ႇတူဝ် 5။ ပေႃးဝႃႈ 7997 မႃးၸပ်းၵၼ် ပေႃးၼႆ လွင်ႈၵဵပ်းငိုၼ်းၵေႃႈမေႃ လွင်ႈသတိၵေႃႈမီး လွင်ႈသမႃႇထိၵေႃႈတဵမ်ထူၼ်ႈ လွင်ႈမီးသတိပၺ်ႇၺႃႇၵေႃႈတဵမ်ထူၼ်ႈ။ ၵွပ်ႈပိူဝ်ႈ 9 ၼၼ်ႉ မႃးယူႇၸွမ်း 7၊ 7 ၼႆႉ ပဵၼ်လွင်ႈဝူၼ်ႉ ပဵၼ်လွင်ႈၸဵၼ်ႇၸႃး ပဵၼ်လွင်ႈဢမ်ႇလိုဝ်ႈဢမ်ႇသဝ်း ယဝ်ႉၵေႃႈ ၵၢၼ်ၼၵ်းၵၢၼ်ဝဝ် ဢဝ်ၵူႈလွင်ႈ။ 7 ၵေႃႈ မၼ်းၵျႃႉယူႇႁင်းမၼ်းယဝ်ႉ။ ပေႃးဢဝ် 9 ၼၼ်ႉမႃးလေႃးသႂ်ႇ ပေႃးၼႆ 9 ၼၼ်ႉသမ်ႉပဵၼ် မိူၼ်ၼင်ႇလၢတ်ႈၼႄမိူဝ်ႈၵႆႈဝႃႈ မၼ်းလီၵူႈမဵဝ်း 9 ၼႆႉ ၵႂႃႇယူႇၸွမ်းၽႂ်ၵေႃႈ ၵေႃႉၼၼ်ႉလႆႈႁပ်ႉၽွၼ်းလီ ၶိုၼ်ႈမႃးသၢမ်ပုၼ်ႈ လႆႈႁပ်ႉၽွၼ်းလီ တူဝ်ႈၶိုၼ်ႈမႃးထႅင်ႈသၢမ်ပုၼ်ႈ။ မိူဝ်ႈတူဝ် 7 ၼၼ်ႉ ပဵၼ်ၵူၼ်းၵႆႉယူႇယဝ်ႉ ယဝ်ႉ ပေႃးဢဝ်တူဝ် 9 မႃးသႂ်ႇ 9 ၼၼ်ႉသမ်ႉ ပဵၼ်သဵၼ်ႈတၢင်းဢွၵ်ႇ ၶွင်ပၼ်ႁႃၵူႈတၢင်းတၢင်း ပၼ်ႁႃၵူႈၸိူဝ်ႉၸိူဝ်ႉ ၼႃႈၵၢၼ်ၵူႈၽၢႆႇၽၢႆႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸင်ႇလႆႈဝႃႈ 9 ၼၼ်ႉ မႃးတိူဝ်ႉသႂ်ႇတူဝ် 7 လႄႈ ပဵၼ်သဵၼ်ႈတၢင်း တေႁဵတ်းသင်ၵေႃႈ မီးသဵၼ်ႈတၢင်းလႆႈၵူႈတၢင်း မီးသဵၼ်ႈတၢင်းလႆႈၵူႈၽၢႆႇ ၸိူင်ႉၼႆၶႃႈ။ ၸင်ႇဝႃႈ 79 ပဵၼ်ၽူႈၼမ်း။ ၵမ်းၼႆႉသမ်ႉ သိုပ်ႇမႃးထႅင်ႈ 89 ၶႃႈ။ 89 89 ၼႆႉ တူဝ်ၼပ်ႉတင်းသဵင်ႈၼႆႉ ၶဝ်ယႂ်ႇလိူဝ်ပိူၼ်ႈ။ ၼႂ်းတူဝ်ၼပ်ႉတင်းသဵင်ႈၼႆႉ ပေႃး 8 ယဝ်ႉၵေႃႈ 9၊ ပေႃးလိူဝ် 8 လိူဝ် 9 ၵေႃႈ ဢမ်ႇမီးသင်ယဝ်ႉ။ ၼၼ်ႉလႄႈ ၸင်ႇမၵ်းမၼ်ႈဝႃႈ ပဵၼ်တူဝ်ၼပ်ႉၽူႈၼမ်း ပဵၼ်တူဝ်ၼပ်ႉၶုၼ်ႁေႃၶမ်း။ တူဝ်ၼပ်ႉတူဝ် 8 ၼၼ်ႉ ၽွၼ်းလီမၼ်းယႂ်ႇလူင် မိူၼ်ၼင်ႇမိူဝ်ႈၵႆႈလႆႈလၢတ်ႈၵႂႃႇဝႃႈ တူဝ် 8 ၼႆႉ ႁတ်းႁၢၼ် လႅတ်းသႅဝ်း ဢမ်ႇၵူဝ်ၽႂ် မီးငိုၼ်း မီးငိုၼ်း ယဝ်ႉၵေႃႈ ပဵၼ်ၵူၼ်းလၵ်း ပဵၼ်ၵူၼ်းလႅတ်းသႅဝ်း ပဵၼ်ၵူၼ်းႁတ်းႁၢၼ် ပဵၼ်ၵူၼ်းဢၼ်ဢမ်ႇၵူဝ်ၽႂ်။ 8 သမ်ႉပဵၼ်ထၢတ်ႈၶမ်း လီၵူႈလွင်ႈ လီၵူႈမဵဝ်းသေတႃႉ ၵူၺ်းၵႃႈ ဢမ်ႇပႆႇလႆႈမီးသဵၼ်ႈတၢင်း ၼႃႇ သဵၼ်ႈတၢင်းဢၼ်တေၸီႉၼႄသဵၼ်ႈတၢင်း ႁႂ်ႈႁၼ်ယိူင်းမၢႆ ႁႂ်ႈႁၼ်ပဝ်ႉမၢႆ။ ပေႃးဢဝ် 9 မႃးသႂ်ႇ ပေႃးၼႆ ၼင်ႇဢၼ်တူဝ်ၵဝ်ႇမီးဝႆႉ ၼမ်ႉၵတ်ႉၵူႈပိူင်ပိူင်ၼၼ်ႉ တူဝ်ၵဝ်ႇပဵၼ်သဵၼ်ႈတၢင်း ငၢႆႈမၼ်း ပဵၼ်သဵၼ်ႈတၢင်းဢၼ်ပွင်ႇၵႂႃႇ လႅင်းၵႂႃႇ ႁၼ်ၵႂႃႇ မုင်ႈႁၼ်ၵႆ။ ၵူၼ်းၵေႃႉဢၼ်ၸႂ်ႉ 89 98 ၼႆႉ ငိုၼ်းၼႆႉ ပေႃးလႆႈမႃးၵေႃႈ လႆႈၼမ်ၼမ်ဢႃႉၼႃႇ၊ ပေႃးလႆႈငိုၼ်းမႃးၵေႃႈ လႆႈၼမ် ဢမ်ႇလႆႈတႃႇသေႇ။ ၵူၺ်းၵႃႈ ပေႃးဝႃႈလႆႈမႃးၼႆၵေႃႈ လႆႈၼမ်ၼႃႇ။ ယဝ်ႉၵေႃႈ ပဵၼ်ၵူၼ်းမီးဢမ်းၼၢတ်ႈ မီးပႃႇရမီႇ ၼႃႇ။ ၼႂ်းၵႃႈ 78 35 79 89 ၼႆႉ မီးၵူႈၸုမ်း ပဵၼ်ၸုမ်းဢၼ်မီးဢမ်းၼၢတ်ႈပႃႇရမီႇ ယူႇၼႂ်းတူဝ်ၽႂ်တူဝ်မၼ်း ၵူႈၵေႃႉၶႃႈ။ ၵူၼ်းၸႂ်ႉ 78 ၵေႃႈ မီးပႃႇရမီႇ မီးဢမ်းၼၢတ်ႈ၊ ၵူၼ်းၸႂ်ႉ 35 ၵေႃႈ မီးပႃႇရမီႇ မီးဢမ်းၼၢတ်ႈ၊ ၵူၼ်းၸႂ်ႉ 79 ၵေႃႈ မီးပႃႇရမီႇ မီးဢမ်းၼၢတ်ႈ၊ ၵူၼ်းၸႂ်ႉ 89 ၵေႃႈ မီးပႃႇရမီႇ မီးဢမ်းၼၢတ်ႈ ၼႃႇ။ ၵွပ်ႈပိူဝ်ႈတူဝ်ၵဝ်ႇၼႆႉ လိုၵ်ႉလမ်ႇၵမ်ႇၽီႇၼႃႇ ၼႃႇ လိုၵ်ႉလမ်ႇၵမ်ႇၽီႇ။ ပေႃးဝႃႈၶႂ်ႈႁူႉလွင်ႈသင်ၼႆၵေႃႈ မၼ်းႁူႉလိုၵ်ႉ ၼႃႇ ႁူႉလိုၵ်ႉလမ်ႇၵမ်ႇၽီႇ ၵဝ်ႇၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဢဝ်ၵႂႃႇၸပ်းသႂ်ႇတူဝ်လႂ်ၼႆၵေႃႈ လႆႈၶိုၼ်ႈမႃးၽွၼ်းလီထႅင်ႈ သၢမ်ပုၼ်ႈ သီႇပုၼ်ႈ။ ႁဵတ်းၼၼ်ၼႆလႄႈ ၸင်ႇဝႃႈ 89 98 ပဵၼ်တူဝ်ၼပ်ႉဢၼ်မီးႁႅင်း လွင်ႈဢုပ်ႉပိူင်ႇ လွင်ႈပဵၼ်ၽူႈၼမ်း လွင်ႈပူၵ်းပွင် လွင်ႈၶပ်းၶိုင် ၵူႈလွင်ႈလွင်ႈ မီးပႃႇရမီႇ မီးဢမ်းၼၢတ်ႈ ၵူႈၽၢႆႇၽၢႆႇ။ ၼႆႉၸင်ႇဝႃႈ ပဵၼ်ၸုမ်းၽူႈၼမ်း 78 35 79 89။ ၵမ်းၼႆႉ တၢင်းဢွၵ်ႇမၼ်းသမ်ႉ ပဵၼ်တူဝ် ၶႅပ်းၶႅမ်ႉလိူဝ်ပိူၼ်ႈသမ်ႉပဵၼ် 7 8 9 ၼႆႉပိူၼ်ႈႁွင်ႉဝႃႈ တူဝ်ၼပ်ႉၼၵႃး။ ထီႉသွင် ပဵၼ်တူဝ်ၼပ်ႉ 289 ပဵၼ်တူဝ်ၼပ်ႉၼူၵ်ႉႁၢင်ႈသႃႇ။ သင်ဝႃႈပဵၼ်ၽူဝ်မေးၵၼ် ၵူၼ်းၼႂ်းႁိူၼ်းလဵဝ်ၵၼ် ပဵၼ်ၽူဝ်မေးၵၼ် ၵူၼ်းၼႂ်းႁိူၼ်းလဵဝ်ၵၼ် ပဵၼ်ၽူဝ်ပဵၼ်မေးၵၼ် ပေႃးၼႆၸိုင် ၽူဝ်မၼ်းၸႂ်ႉ 789 မေးမၼ်းသမ်ႉၸႂ်ႉ 289 ပေႃးၼႆ ၼႂ်းႁိူၼ်းလင်ၼၼ်ႉ ပဵၼ်ႁိူၼ်းၼၵႃး ပဵၼ်ႁိူၼ်းၼူၵ်ႉႁၢင်ႈသႃႇ။ ၽူဝ်ၵေႃႈၵျႃႉ မေးၵေႃႈၵျႃႉ၊ ၽူဝ်ၵေႃႈမၢၵ်ႈမီး မေးၵေႃႈမၢၵ်ႈမီး၊ ၽူဝ်ၵေႃႈလၵ်းလႅမ်လႅတ်းသႅဝ်း မီးပႃႇရမီႇ မီးဢမ်းၼၢတ်ႈ၊ မေးၵေႃႈမီးလွင်ႈႁတ်းႁၢၼ်လႅတ်းသႅဝ်း မီးပႃႇရမီႇ မီးဢမ်းၼၢတ်ႈ။ ပိူင်ႈၵၼ်ဢိတ်းၼိုင်ႈ တူဝ်ၸဵတ်းၼၼ်ႉ 789 ၼၼ်ႉ တူဝ်ယႂ်ႇ လႄႈ ဢဝ်ဝႃႈပဵၼ်ၼၵႃး ပုၼ်ႈတႃႇၵူၼ်းၸၢႆးၸႂ်ႉ။ တူဝ်ၼပ်ႉ 289 ၼၼ်ႉ ၵွပ်ႈဝႃႈတူဝ်သွင် ပဵၼ်တူဝ်မႄႈ လီႁၵ်ႉ မဵတ်ႉတႃႇ လႄႈ ဢဝ်ပဵၼ်တူဝ် ပုၼ်ႈတႃႇၵူၼ်းယိင်းၸႂ်ႉ။ ၵူၼ်းယိင်းၸႂ်ႉ 289 ၵူၼ်းၸၢႆးၸႂ်ႉ 789။ သင်ဝႃႈမီးပေႃးၼႆ ၼႂ်းႁိူၼ်းလင်လဵဝ်ၵၼ် ၽူဝ်ၸႂ်ႉ 789 မေးမၼ်းၸႂ်ႉ 289 ပေႃးၼႆ လႆႈဝႃႈ လီတႄႉတႄႉၼႃႇ လီတႄႉတႄႉ လီလိူဝ်ပိူၼ်ႈၼႃႇ။ ဢၼ်ပိူၼ်ႈဝႃႈသုတ်းယွတ်ႈၼႃႇ တၢင်းလီ ၽၢႆႇမၢၵ်ႈမီး ၽၢႆႇပႃႇရမီႇ ၽၢႆႇဢမ်းၼၢတ်ႈ လႄႈဝႃႈ ၵူႈပၢႆးပၢႆး ၶႅမ်ႉလႅပ်ႈ တဵမ်ထူၼ်ႈတႄႉတႄႉၼႃႇ။ ၵူၼ်းၸၢႆးၸႂ်ႉ 789 လႄႈ ၵူၼ်းယိင်းၸႂ်ႉ 289 ႁဵတ်းၸိူင်ႉၼႆ။ ၵမ်းၼႆႉသမ်ႉ သိုပ်ႇၶၢဝ်ႇတႅမ်ႈထႅင်ႈ ၽူႈၼမ်းႁွပ်ႈၶွပ်ႇလီ ၼႆဝႃႈ။ ထႅဝ်ၼႆႉသမ်ႉ ၽူႈၼမ်းႁွပ်ႈၶွပ်ႇလီ ဢၼ်ဝႃႈၼၼ်ႉ ၵူၼ်းၼႆႉ ပေႃးဝူၼ်ႉႁွပ်ႈၶွပ်ႇသေ ၸင်ႇၵွႆႈႁဵတ်း၊ ဢမ်ႇဝႃႈၵၢၼ်လဵၵ်ႉထိုင်ၵၢၼ်ယႂ်ႇ ပဵၼ်ဢၼ်ၶႅမ်ႉလႅပ်ႈ ငဝ်ႈတေႃႇပၢႆ ၸဵမ်ၵႆလႄႈၸဵမ်ၸမ်၊ ၸမ်ၵေႃႈၶႅမ်ႉ ၵႆၵေႃႈၶႅမ်ႉ၊ ၵႆၵႆၵေႃႈထိုင် ၸမ်တၢၼ်ႇလႂ်ၵေႃႈလီ၊ ၵွပ်ႈပိူဝ်ႈဝႃႈ ၽူႈၼမ်းဝူၼ်ႉႁွပ်ႈၶွပ်ႇလီ။ ၶွပ်ႇဢၼ်ဝႃႈၼၼ်ႉ မၼ်းမိူၼ်ၸိူင်ႉၶွပ်ႇလူင်ႈ ၶွပ်ႇဝၢၼ်ႇ ၶွပ်ႇၽိူၼ်ၵိၼ်ၶဝ်ႈၼႃႇ။ ပေႃးပဵၼ်ၽိူၼ်မူၼ်းမူၼ်းၼႆ ပိူၼ်ႈႁွင်ႉဝႃႈ ၶွပ်ႇၽိူၼ်ၵိၼ်ၶဝ်ႈ၊ ပေႃးပဵၼ်လူင်ႈၽတ်းၶဝ်ႈ ပိူၼ်ႈဝႃႈ ၶွပ်ႇလူင်ႈၼႃႇ။ ဢၼ်မူၼ်းမူၼ်းၼၼ်ႉ ႁွမ် ဢၼ်ႁွပ်ႈၶွပ်ႇၼၼ်ႉ ပိူၼ်ႈႁွင်ႉဝႃႈ ႁွပ်ႈၶွပ်ႇလီ။ ၵူၼ်းဢၼ်မေႃဝူၼ်ႉၸွတ်ႇဝူၼ်ႉၸီး ၵူၼ်းဢၼ်မေႃဝူၼ်ႉလီလီ ဝူၼ်ႉၵူႈလွင်ႈၵူႈပၢႆး လႆႈလီတဵမ်ထူၼ်ႈၼၼ်ႉ ပိူၼ်ႈႁွင်ႉဝႃႈ ဝူၼ်ႉႁွပ်ႈၶွပ်ႇလီ။ ၼၼ်ႉလႄႈ တူဝ်ၼပ်ႉတူဝ်ၼႆႉ ၶႃႈၵေႃႈဢဝ်တႅမ်ႈဝႆႉ ၽူႈၼမ်းႁွပ်ႈၶွပ်ႇလီ။ ၽူႈတီႈပဵၼ်ၽူႈၼမ်းႁွပ်ႈၶွပ်ႇလီၵေႃႈ တေမီးတူဝ်ၼပ်ႉ 099 789 ၼႃႇ၊ 099 789။ ပေႃးဝႃႈ လိူဝ်ႁဵတ်းၼၼ်ၵေႃႈ သိုပ်ႇၵႂႃႇၼႆႉ တေပဵၼ်တူဝ်သင်ၵေႃႈ ၸင်ႇၵွႆႈႁေႃးထႅင်ႈ။ မိူဝ်ႈလဵဝ်ၼႆႉ ဢဝ်ႁႂ်ႈလႆႈ 099 789။ ႁဵတ်းသင်လႄႈ ပဵၼ်ၽူႈၼမ်းႁွပ်ႈၶွပ်ႇလီ ပေႃးၼႆၸိုင် မႃးတူၺ်းတီႈ 97 ၵေႃႈပဵၼ်ၽူႈၼမ်းယဝ်ႉ၊ 78 ၵေႃႈပဵၼ်ၽူႈၼမ်းယဝ်ႉ၊ 89 ၵေႃႈပဵၼ်ၽူႈၼမ်းယဝ်ႉ ၼႃႇ။ ၸင်ႇၼႆလႄႈ မၼ်းၸႂ်ႈယဝ်ႉ ၵႃႈၼႆႉၼႆႉ ပေႃးလိူဝ်ၼၼ်ႉၵေႃႈ ၵႆႉဝႃႈၵၼ် ဢၼ်တီႈ 10 ၵႂႃႇၼၼ်ႉ ႁူႉဝႃႈ ဢၼ်ၼႆႉၵေႃႈ ပဵၼ်ၽူႈၼမ်းႁွပ်ႈၶွပ်ႇယဝ်ႉ ပွင်ၶိုၼ်ႈၵႃႈၼႆႉ။ ၵမ်းၼႆႉႁမ်ႉ မႃးတူၺ်းထႅင်ႈ ထႅဝ်ထီႉသွင် 098 098 လႄႈၵေႃႈ 79 ၼႃႇ။ ဢၼ်ၼႆႉၵေႃႈ ၸႂ်ႈယဝ်ႉၶႃႈ။ ၵွပ်ႈပိူဝ်ႈဝႃႈ 87 ၵေႃႈ ပႃးယူႇၼႂ်းၼႆႉဢႃႉ၊ 79 ၵေႃႈ မီးယူႇၼႂ်းၼႆႉဢႃႉ။ ၼႃႇ။ ဢၼ်တၢင်းၼိူဝ်ၼၼ်ႉပဵၼ် 978၊ ဢၼ်တၢင်းတႂ်ႈသမ်ႉပဵၼ် 879။ သင်ဝႃႈၸႂ်ႉတူဝ်ၼပ်ႉၸိူင်ႉၼႆၵေႃႈ လႆႈဝႃႈပဵၼ်ၽူႈၼမ်း ႁွပ်ႈၶွပ်ႇလႄႈၼႃႇ။ ၵူၼ်းၵေႃႉလႂ်ၵေႃႈယဝ်ႉ ဢမ်ႇဝႃႈပဵၼ်ႁူဝ်ၼႃႈၶွပ်ႈၶူဝ်း ၵႂၢမ်းတႆးပိူၼ်ႈဝႃႈ ပေႃႈႁိူၼ်းၼႃႇ ႁူဝ်ၼႃႈ ပေႃႈႁိူၼ်း ၵူၼ်းၼႂ်းႁိူၼ်းလင်ၼၼ်ႉ သင်ဝႃႈၽူႈၼမ်းၼႂ်းႁိူၼ်းၼၼ်ႉ ပဵၼ်ၵူၼ်းမီးပိၺ်ႇၺႃႇ ပဵၼ်ၵူၼ်းမီးၼမ်ႉၵတ်ႉ မေႃပူၵ်းပွင် မေႃပိၺ်ႇၺႃႇ မေႃၶိုင် မေႃပွင် မေႃႁဵတ်း မေႃသၢင်ႈ ၵၢၼ်ပူၵ်းပွင်ၼႃႈႁိူၼ်း ၶႅမ်ႉလႅပ်ႈဝႆႉ တင်းႁိူၼ်း ႁၼ်လီၵူႈမဵဝ်းမဵဝ်း လီၵူႈပၢႆးပၢႆး ဢၼ်ၼၼ်ႉလႆႈဝႃႈ ၽူႈၼမ်းၼႂ်းႁိူၼ်းလင်ၼၼ်ႉ။ မၢင်ႁိူၼ်းၵေႃႈ ၽူႈယိင်းပဵၼ်ၽူႈၼမ်းဝႆႉ၊ မၢင်ႁိူၼ်းၵေႃႈ ၵူၼ်းၸၢႆးပဵၼ်ၽူႈၼမ်းဝႆႉ။ မၼ်းၶိုၼ်ႈယူႇၵပ်းၼမ်ႉၵတ်ႉတၢင်းၶႅၼ်ႇ ၼမ်ႉၵတ်ႉ ၵူၼ်းဢၼ်ယူႇၼႂ်းႁိူၼ်းလင်ၼၼ်ႉ တီႈၶဝ်ယူႇၸွမ်းၵၼ်ၼၼ်ႉ ၶဝ်တေမၵ်းမၼ်ႈ ၵူၼ်းယိင်းၶိုၼ်ႈပဵၼ်ၽူႈၼမ်းၵေႃႈ ယူႇတီႈၼႂ်းႁိူၼ်းလင်ၼၼ်ႉ၊ ၶဝ်တေမၵ်းမၼ်ႈ ၵူၼ်းၸၢႆးၶိုၼ်ႈပဵၼ်ၽူႈၼမ်းၵေႃႈ မၼ်းယူႇတီႈၼႂ်းႁိူၼ်းလင်ၼၼ်ႉ။ မၼ်းဢိင်ၼိူဝ်ၼမ်ႉၵတ်ႉ ၵူၼ်းၵေႃႉၼၼ်ႉ ဢၼ်ပဵၼ်ႁူဝ်ၼႃႈ ၼႃႈႁိူၼ်းလင်ၼၼ်ႉၵူၺ်း။ တႄႇဢဝ်တူဝ်ႁဝ်းလႄႈ ႁဝ်းပဵၼ်ၽူႈၼမ်းၶိုၼ်း၊ ယဝ်ႉၵေႃႈ ႁိူၼ်းႁဝ်း ႁဝ်းၵေႃႈပဵၼ်ၽူႈၼမ်း မေႃပူၵ်းပွင်ၼႃႈၵၢၼ်ႁႂ်ႈလီ မေႃယူႇသဝ်း မေႃႁဵတ်းသၢင်ႈ ၵၢၼ်ၵူႈပၢႆးပၢႆးႁႂ်ႈလီ၊ လွင်ႈတၢင်းႁၵ်ႉၵေႃႈလီ၊ လွင်ႈၵၢၼ်ငၢၼ်းၵေႃႈလီ၊ လွင်ႈၵၢၼ်ငိုၼ်းၵေႃႈလီ၊ လွင်ႈပူၵ်းပွင် သိပ်းသၢမ်သႅၼ်ပိူင်ၵေႃႈလီ၊ ယူႇတီႈၼမ်ႉၵတ်ႉၽူႈၼမ်း။ တီႈလႂ်ၵေႃႈ တိုၼ်းမီးၽူႈၼမ်း၊ ၼႂ်းႁိူၼ်းၵေႃႈ မီးၽူႈၼမ်း၊ ဢမ်ႇဝႃႈၵႂႃႇတီႈလႂ် တိုၼ်းမီးၽူႈၼမ်းၼႃႇ။ ပေႃးပဵၼ်ၵျွင်းၸဝ်ႈသြႃႇၶဝ်ၼႆၵေႃႈ ၸဝ်ႈသြႃႇလူင်ၼၼ်ႉ ပဵၼ်ၽူႈၼမ်း။ ၸင်ႇဝႃႈ တီႈလႂ်ၵေႃႈပဵၼ် ဢိင်ၼိူဝ်ၽူႈၼမ်း ဢၼ်ဝႃႈၼႆႉ မၼ်းမီးယူႇၵူႈတီႈ မီးယူႇၵူႈႁွင်ႈၵၢၼ် လႄႈ မီးယူႇၵူႈႁိူၼ်း။ ပဵၼ်ၽူႈၼမ်းၼႂ်းႁိူၼ်းၵေႃႈ ပဵၼ်ႁူဝ်ၼႃႈၼႂ်းႁိူၼ်းလင်ၼၼ်ႉ ပဵၼ်ၽူႈၼမ်း။ ယူႇတီႈလႂ်ၵေႃႈ ၵေႃႉၼိုင်ႈၵေႃႉလႂ် ပဵၼ်ဝႆႉၽူႈၼမ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸင်ႇလႆႈၼႄႉၼမ်းပၼ်ဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပိူၼ်ႈၸႂ်ႉၽူင်းၵူႈၵေႃႉ။ ၵၢပ်ႈပၢၼ်ပိူၼ်ႈၸႂ်ႉၽူင်းသမ်ႉ မၼ်းပဵၼ်သဵၼ်ႈတၢင်းလွတ်ႈ တႃႇယူႇလွတ်ႈ ၵူၼ်းၵူႈၵေႃႉ။ ႁဝ်းဢမ်ႇၸႂ်ႉၽူင်းၼႆၼႆႉ ဢမ်ႇပဵၼ်လႆႈ။ ၵွပ်ႈပိူဝ်ႈၵၢပ်ႈမၼ်းထိုင်မႃးယဝ်ႉ တိုၼ်းလူဝ်ႇၸႂ်ႉၵူႈၵေႃႉ။ ၸႂ်ႉဢဝ် ဢမ်ႇလူဝ်ႇၸႂ်ႉႁႂ်ႈမီးၽွၼ်းလီ ႁႂ်ႈလႆႈၽွၼ်းလီ ႁဝ်းၵေႃႈလူဝ်ႇႁူႉတီႈပွင်ႁႂ်ႈၸႂ်ႉ။ မၼ်းပဵၼ်သဵၼ်ႈတၢင်းလွတ်ႈ ၵူၼ်းႁဝ်းၵၢပ်ႈပၢၼ်မိူဝ်ႈလဵဝ်။ တေၵႂႃႇတၢင်းလႂ်ၵေႃႈ ပိူၼ်ႈၵႂႃႇၸူးၵၼ်ယဝ်ႉ၊ တေၵႂႃႇႁႃၵၼ်ၵေႃႈ ပိူၼ်ႈၵႂႃႇယဝ်ႉ။ ပိူၼ်ႈၼင်ႈတီႈၼင်ႈသေ ထၢမ်ဝႃႈ ယူႇတီႈလႂ်ၶႃႈ တေႃႈလဵဝ်၊ မီးတီႈလႂ်ၶႃႈ ယၢမ်းလဵဝ်၊ မိူဝ်ႈလဵဝ် ယၢမ်းလဵဝ် ၶႃႈလူဝ်ႇၸိူင်ႉၼႆၸိူင်ႉၼႆၶႃႈ၊ မိူဝ်ႈလဵဝ် ယၢမ်းလဵဝ် တေႃႈလဵဝ် ၶႃႈၶႂ်ႈဢုပ်ႇၸိူင်ႉၼႆၸိူင်ႉၼႆၶႃႈ၊ ၶႂ်ႈလၢတ်ႈတေႃႇၵေႃႈယဝ်ႉ၊ ၶႂ်ႈသူင်ႇၶၢဝ်ႇၵေႃႈယဝ်ႉ၊ ၶႂ်ႈႁဵတ်းသင်ၵေႃႈယဝ်ႉ၊ ၼင်ႈႁေလႄႈ ၵပ်းသိုပ်ႇၵၼ် ၼႂ်းၽူင်းၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉဢၼ်ႁဝ်းၶႃႈတေဢဝ်မႃးၸႂ်ႉၵေႃႈ ႁဝ်းလူဝ်ႇႁူႉတီႈပွင်ႇမၼ်း လႄႈ ၸႂ်ႉတူဝ်ၼပ်ႉဢၼ်လီ ပုၼ်ႈတႃႇ ၸၢတ်ႈပၢၼ်ၸဝ်ႈၵဝ်ႇတေလႆႈလီ။ ပေႃးၶႂ်ႈမီးတၢင်းႁၵ်ႉ ၵေႃႈလူဝ်ႇပဵၼ်တူဝ်ၼပ်ႉၽၢႆႇတၢင်းႁၵ်ႉ၊ ပေႃးၶႂ်ႈမီးငိုၼ်း ၵေႃႈလူဝ်ႇပဵၼ်တူဝ်ၼပ်ႉၽၢႆႇမီးငိုၼ်း၊ ပေႃးၶႂ်ႈမီးပိင်ႇၺႃႇ တၢင်းႁူႉတၢင်းလၵ်းလႅမ်ၶိုၼ်ႈမႃးၵေႃႈ လူဝ်ႇလႆႈမီးတူဝ်ၼပ်ႉ ဢၼ်ပၼ်ၽွၼ်းလီ လႆႈပိင်ႇၺႃႇ လႆႈတၢင်းႁူႉတူဝ်တွၼ်း ၸိူင်ႉၼႆ ၸင်ႇၵွႆႈမႅၼ်ႈၸွမ်းတၢင်းမၼ်းၶႃႈဢေႃႈ။ ၼင်ႇႁိုဝ်ႁဝ်းၶႃႈၵိူတ်ႇပဵၼ်ၵူၼ်းမႃးယဝ်ႉ ၵႃႈၸူဝ်ႈတိုၵ်ႉမီးသၢႆၸႂ်ယူႇၼႆႉ ၵႃႈၸူဝ်ႈႁဝ်းတိုၵ်ႉမီးလူမ်းထူၺ်ႈၸႂ်ၼႆႉ ႁႂ်ႈႁဝ်းၶႃႈမီးတၢင်းၵျေႃႇၸႂ်သိူဝ်းၸႂ်၊ ႁႂ်ႈႁဝ်းၶႃႈလႆႈမီးတၢင်းယူႇလီၵိၼ်ဝၢၼ် လွတ်ႈၽေး၊ ႁႂ်ႈလႆႈမီးမဵတ်ႉတႃႇလီ မီးၵူၼ်းၸွႆႈထႅမ် မီးၵူၼ်းႁၵ်ႉ ဢၼ်ဝႃႈၼၼ်ႉ။ မၼ်းၵေႃႈၶိုၼ်ႈယူႇၸွမ်းၸဝ်ႈၵဝ်ႇ တေႁဵတ်းတေသၢင်ႈ တေၶိုင်တေပွင် တေဢဝ်မဵဝ်းလႂ်မႃးပဵၼ်တူဝ်ၸွႆႈ တူဝ်ၸဝ်ႈၵဝ်ႇ။ မၼ်းမီးၼမ် မၼ်းမီးလၢႆမဵဝ်း မၼ်းမီးလၢႆလွင်ႈ မၼ်းမီးတင်းၼမ် ဢၼ်ပဵၼ်တူဝ်ၸွႆႈ တေၸွႆႈႁႂ်ႈႁဝ်းလႆႈ မိူၼ်ၼင်ႇတၢင်းလူဝ်ႇႁဝ်းလႆႈ လႄႈ မိူၼ်ၼင်ႇတၢင်းယိူင်းဢၢၼ်းႁဝ်းငၢႆႈ တၢင်းယိူင်းဢၢၼ်းႁဝ်းႁႂ်ႈလႆႈ ႁႂ်ႈငၢႆႈ ႁႂ်ႈပဵၼ် ဢၼ်ဝႃႈၼၼ်ႉ မၼ်းယူႇတီႈၸဝ်ႈၵဝ်ႇ တေႁဵတ်းႁိုဝ်ဢမ်ႇႁဵတ်းၼၼ်ႉၵူၺ်း။ တူဝ်ၼပ်ႉ တၢင်ႇပျႃးၼႄ လၢတ်ႈၼႄဝႃႈ ဢထိပ်ႉပႄႇၵႂႃႇၸိူင်ႉၼႆ ၽွၼ်းလီၵႂႃႇၸိူင်ႉၼႆၼႆႉ တူဝ်ၼပ်ႉၼႆႉ မၼ်းၵႂႃႇၸိူင်ႉၼႆ တိၵ်းတိၵ်းၶႃႈယဝ်ႉ။ ၵူၺ်းၵႃႈ တူဝ်ၵူၼ်းႁဝ်းၶႃႈၼၼ်ႉ တေႁဵတ်းႁႃႉဢမ်ႇႁဵတ်း မၼ်းယူႇတီႈတူဝ်ၵူၼ်းႁဝ်းၼႃႇ။ မၼ်းၼင်ႇ မိူၼ်ၼင်ႇပိူၼ်ႈသွၼ်ႁဝ်းၼႃႇ ၼႂ်းထမ်းတြႃးသွၼ်ႁဝ်းဝႃႈ ႁဵတ်းတၢင်းလီ တေလႆႈလီ၊ မီးသဵတ်ႈၸႃႇ ႁႃၵိၼ်တုၵ်ႉၶ လွတ်ႈၵႃႇထႃႇ လႆႈလၢပ်ႈၵူႈဝၼ်း။ ဢၼ်ပိူၼ်ႈသွၼ်ႁဝ်းၼၼ်ႉ ပိူၼ်ႈသွၼ်တႄႉ ပဵၼ်ဢၼ်လီ။ ၵူၺ်းၵႃႈ တူဝ်ၸဝ်ႈၵဝ်ႇ ၸင်ႇတေႁဵတ်းၸွမ်းလႆႈ၊ တူဝ်ၸဝ်ႈၵဝ်ႇ ၸင်ႇတေ ပူၵ်းပွင်လႄႈ ႁဵတ်းၸွမ်း၊ ၶပ်းၶိုင်ၵႂႃႇႁဵတ်းၸွမ်း၊ ႁဵတ်းသၢင်ႈၵႂႃႇႁဵတ်းၸွမ်း။ ဢၼ်ၶဝ်လၢတ်ႈႁဝ်းၼၼ်ႉ ၸွင်ႇႁဝ်းႁဵတ်းၸွမ်းလႆႈ ႁဵတ်းၸွမ်းလႆႈၼၼ်ႉတႄႉ မၼ်းယူႇတီႈတူဝ်ႁဝ်းၶႃႈၼႃႇ။ ဢၼ်ၼႆႉၵေႃႈ တူဝ်ၼပ်ႉၵေႃႈ မၼ်းၵႂႃႇၸိူင်ႉၼႆ ၵူႈတူဝ်ၶႃႈဢႃႈ။ ယဝ်ႉၵေႃႈ တေမႃးသိုပ်ႇတၢင်ႇလၢတ်ႈၼႄထႅင်ႈ ဢၼ်ပဵၼ်သၢမ်တူဝ် သၢမ်တူဝ်ၵႂႃႇတၢင်းၼႃႈ။ မိူဝ်ႈၼႆႉၵေႃႈ ယွၼ်းတၢင်ႇလၢတ်ႈၵၼ်ၼႆၵွၼ်ႇ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ၵမ်းၼိုင်ႈ ၶႃႈၵေႃႈတေတူၺ်းပၼ် ဢၼ်ထၢမ်ၶဝ်ႈမႃးၼႆႉၶႃႈၼေႃႈ။ မိူဝ်ႈၵႆႈထၢမ်ဝႃႈ လၢၵ်ႈၽွႆး ၸူဝ်ႈ 800 ၸွင်ႇတိုၵ်ႉမီးယူႇႁႃႉၼႆၶႃႈ။ မီးၶႃႈဢေႃႈ။ မႂ်ႇသုင်ၶႃႈ။ 099 368 9332 ၸိူင်ႉၼႆၶႃႈ ၶႅမ်ႉၼႃႇၶႃႈ။ ပေႃးဝႃႈ 936 ၼႆႉၵေႃႈ ပဵၼ်တူဝ်ငိုၼ်းၶႃႈၼေႃႈ။ 36 ၵေႃႈ တၢင်းႁၵ်ႉလီ ငိုၼ်းလီ။ 68 ၼႃႇ 68 ၼႆႉ ႁႃငိုၼ်းၵႄႇၼႃႇ။ ၵူၼ်းၵေႃႉလႂ်မီး 68 69 ၵေႃႉၼၼ်ႉ ပဵၼ်ၵူၼ်းႁႃငိုၼ်းၵႄႇလိူဝ်ပိူၼ်ႈ၊ ငိုၼ်းၼႆႉ လႆႈတႃႇသေႇ။ ပေႃးဝႃႈ လၢႆးလႂ်တေလႆႈငိုၼ်းၼႆႉ ပေႃးဝႃႈ ၶၢဝ်ႇဢွၵ်ႇမႃးဝႃႈ ပေႃးႁဵတ်းၸိူင်ႉၼႆ လႆႈငိုၼ်းလီဢိူဝ်ႈ ၼႆၼႆႉ ၵူၼ်းဢၼ်မီးတူဝ်ၼပ်ႉ 68 69 ၼႆႉ ၵေႃႈႁဵတ်းဢွၼ်တၢင်းၶႃႈ။ ပေႃးႁူႉဝႃႈ မဵဝ်းလႂ်ၶၢႆလီ မဵဝ်းလႂ်ၶၢႆယဝ်ႉ လႆႈဢမျၢတ်ႈၼမ်ၼႆ ၵူၼ်းၸႂ်ႉတူဝ်ၼပ်ႉ 68 69 ၼႆႉ မၼ်းၵေႃႈႁဵတ်းဢွၼ်တၢင်း။ မၼ်းပဵၼ်ၵူၼ်းလႅတ်း ၼႂ်းၵၢၼ်ႁႃငိုၼ်း လိူဝ်ပိူၼ်ႈဢႃႈၼႃႇ။ ဢၼ်ၼႆႉပဵၼ်ၵၢၼ်ႁႃငိုၼ်းၶႃႈၼႃႇ။ ပေႃးပဵၼ်တူဝ်ၵဵပ်းငိုၼ်းသမ်ႉ ပဵၼ် 59 ပဵၼ် 79 ၼႆႉပဵၼ်တူဝ်ၵဵပ်းငိုၼ်း။ 16 ၸိူဝ်းၼႆႉပဵၼ်တူဝ်ၵဵပ်းငိုၼ်း။ ပေႃးပဵၼ်တူဝ်ႁႃငိုၼ်း လႄႈတင်းတူဝ်ၵဵပ်းငိုၼ်းၼႆႉ ပေႃးမႃးယူႇၼႂ်းပိူဝ်းလဵဝ်ၵၼ် ပေႃးၼႆ ၵူၼ်းၵေႃႉၼႆႉ ႁႃငိုၼ်းၵေႃႈၵႄႇ ၵဵပ်းငိုၼ်းၵေႃႈၶႅမ်ႉၼႃႇ။ မၢင်ၵေႃႉသမ်ႉ ၸႂ်ႉတူဝ်ၼပ်ႉႁႃငိုၼ်းမဵဝ်းလဵဝ်ၵူၺ်း ဢမ်ႇၵဵပ်း ၼႆၵေႃႈသမ်ႉမီး။ မၢင်ၵေႃႉသမ်ႉ ၸႂ်ႉတူဝ်ၼပ်ႉၵဵပ်းငိုၼ်းမဵဝ်းလဵဝ်ၵူၺ်း သမ်ႉဢမ်ႇမေႃႁႃငိုၼ်း ဢၼ်ၼၼ်ႉၵေႃႈမီးၼႃႇ။ ၶႃႈတေတူၺ်းပၼ်သူၸဝ်ႈထၢမ်ၶဝ်ႈမႃးလႄႈၼႃႇ။ 094 857 5995။ တူဝ်ၼႆႉၶႃႈ။ ဢၼ်ၼႆႉပဵၼ်တူဝ်ၼပ်ႉ ၵူၼ်းၵေႃႉၼႆႉၼႆႉ ပဵၼ်ၵူၼ်းၵဵပ်းငိုၼ်းၶႃႈ။ ၵွပ်ႈပိူဝ်ႈဝႃႈမီး 5995 ၵဵပ်းယၢင်ႇလဵဝ်ဢႃႈ ၵေႃႉၼႆႉၼႃႇ ၵဵပ်းယၢင်ႇလဵဝ်။ ၵူၺ်းၵႃႈ ဢၼ်ႁႃငိုၼ်းမၼ်းဢမ်ႇလႅတ်းၼႃႇ ၵွပ်ႈဝႃႈမၼ်းပႃးတူဝ်ႁႃငိုၼ်းၼႃႇ မၼ်းပႃးတူဝ်ႁႃငိုၼ်း။ ပေႃးႁဝ်းၵႂႃႇသိုဝ်ႉမၢႆၽူင်းၼႆ ႁဝ်းလူဝ်ႇသိုဝ်ႉတူဝ်ႁႃငိုၼ်း လႄႈတင်းတူဝ်ၵဵပ်းငိုၼ်း ႁႂ်ႈမၼ်းမႃးယူႇၼႂ်းပိူဝ်းလဵဝ်ၵၼ်။ 0942903260 5 ဢၼ်ၼႆႉ ႁႃမႂ်ႇၶႃႈၼႃႇ ႁႃမႂ်ႇၶႃႈ။ ပေႃးဝႃႈ 03 ႁေ 60 ႁေၼႆႉ ပွင်ႇဢဝ်ၶႃႈဢႃႈ။ ပေႃးပဵၼ်ၸိူင်ႉထူင်ႁဝ်းပႃးၼႆၵေႃႈ ထူင်ဢၼ်ႁဝ်းပႃးၼႆႉ မၼ်းမီးသွင်ႁူးဢႃႈၼႃႇ။ ပေႃးမၼ်းမီးသွင်ႁူးၼႆ ႁဝ်းသႂ်ႇႁၢင်ႈၵွင်ႈ တွတ်ႇႁူးၼိုင်ႈဢႃႈတီႈ ၼႃႇ ႁႃမႂ်ႇၶႃႈ။ 0991874135 ဢၼ်ၼႆႉ ၶတ်းၸႂ်ဝႃႈ ၶတ်းၸႂ်ဢႃႈ ၵူၺ်းၼႃႇ ဢမ်ႇဢွင်ႇၶႃႈ။ ၶတ်းၸႂ်တႄႉတႄႉဝႃႈ ၵူၺ်းၼႃႇ ဢမ်ႇပဵၼ်မႃးၼင်ႇတၢင်းၶတ်းၸႂ်လႆႈ ၵွပ်ႈပိူဝ်ႈဝႃႈ မီး 18 ၼႃႇ။ တူဝ်လႂ်ပဵၼ်တူဝ်ၶတ်းၸႂ်ႁႂ်ႈပိူၼ်ႈ 35 ၶႃႈ။ 35 ၼႆႉ ၶတ်းၸႂ်ၼႃႇ ၶတ်းၸႂ်ၼႃႇ။ ၵူၺ်းၵႃႈ သဵင်ၶၢဝ်းယၢမ်းလၢႆလၢႆ မၼ်းဢမ်ႇပဵၼ်မႃး မိူၼ်ၼင်ႇတၢင်းယိူင်းဢၢၼ်းလႆႈ မၼ်းဢမ်ႇပဵၼ်လႆႈၶႃႈ။ 0988778597 ဢၼ်ၼႆႉၼႆႉ ပဵၼ်လႆႈၶႃႈၼႃႇ ပဵၼ်လႆႈၶႃႈ။ ပဵၼ်လႆႈတင်းသထေး ပဵၼ်လႆႈတင်းၽူႈၼမ်း ပဵၼ်လႆႈၵူႈမဵဝ်းၶႃႈ။ ၵေႃႉၼႆႉၼႆႉ ပဵၼ်လႆႈပေႃႈလဵင်ႉပိူၼ်ႈ ပဵၼ်လႆႈႁူဝ်ၼႃႈပိူၼ်ႈ ပဵၼ်လႆႈၵူၼ်းဢၼ်ၵဵပ်းငိုၼ်းလႆႈၼမ်ၼႃႇၼႃႇ။ ပေႃးၸၢႆႇၵေႃႈ ၸၢႆႇၵွၼ်ႈယႂ်ႇထူၼ်ႈဢႃႈၼႃႇ။ ပေႃးၸၢႆႇၵေႃႈ ၸၢႆႇၼမ်ထူၼ်ႈ၊ ပေႃးဢမ်ႇၸၢႆႇၵေႃႈ ဢမ်ႇၸၢႆႇႁဵတ်း၊ ပေႃးၸၢႆႇၵေႃႈ ၸၢႆႇၼမ်ထူၼ်ႈ။ ပေႃးဝႃႈဝၼ်း ႁဝ်းၶႃႈမီးငိုၼ်းလၢႆလၢၼ်ႉဢႃႈၼႃႇ ႁဝ်းတေၵႂႃႇသိုဝ်ႉၵႃးၼႆႉ ႁဝ်းၵႂႃႇသိုဝ်ႉလၢၼ်ႉပၢႆ မၼ်းၵေႃႈၸၢႆႇၵမ်းလဵဝ်ၶႃႈ ၵူၼ်းၵေႃႉၼႆႉ။ ၵွပ်ႈပိူဝ်ႈဝႃႈမၼ်းမီး 87788 ယႃႇႁႅင်းလႄႈ ၵဵပ်းငိုၼ်းလႆႈလႃႇၼႆ မၼ်းမီး 59 ၶႃႈၼႃႇ။ မီး 59 မီး 79 ၼႆႉ ပဵၼ်တူဝ်ၵဵပ်းငိုၼ်းၶႃႈ။ 59 95၊ 79 97၊ 16 61 ၶဝ်ၼႆႉပဵၼ်တူဝ်ၵဵပ်းငိုၼ်း။ မၼ်းမိူၼ်ႁဝ်းႁေႃႈၵႃး ႁဝ်းႁေႃႈၵႃး ႁေႃႈလူတ်ႉၶိူင်ႈ ပိူၼ်ႈႁွင်ႉဝႃႈ ပလိၵ်ႈမၼ်းၼႃႇ။ ပေႃးဝႆးၼႃႇ ႁဝ်းၵေႃႈယဵပ်ႇပလိၵ်ႈ ယဵပ်ႇ ပႃးၵႂၢမ်းထႆးပိူၼ်ႈဝႃႈ ဝဵၵ်ႇ ယဵပ်ႇဝဵၵ်ႇႁႂ်ႈၵိုတ်း။ ပႃးၵႂၢမ်းမိူင်းတႆးႁဝ်းဝႃႈ ပလိၵ်ႈၵႃး ပလိၵ်ႈသင်ႇၵႄႇၼႃႇ ပေႃးယဵပ်ႇပေႃးၵိုတ်းၵမ်းလဵဝ်။ ပေႃးလူင်းလွႆၸၼ်ႉ ပိူၼ်ႈဝႃႈ ၺႃးပလိၵ်ႈၼႆႉ ၺႃးပလိၵ်ႈၼႆႉၼႃႇ။ မိူဝ်ႈႁဝ်းၵေႃႈလဵၵ်ႉၵေႃႈ ၶီႇသပိၼ်းၼႃႇ ပိူၼ်ႈဝႃႈ သပိၼ်းၼႆႉ ပလိၵ်ႈမၼ်းလီ မၼ်းၵိုတ်းလႆႈ။ ပေႃးသပိၼ်းၼႆႉ ပေႃးပလိၵ်ႈလီၼႆႉ ၶႂ်ႈၵိုတ်းၵေႃႈ ၵိုတ်းလႆႈၵမ်းလဵဝ်ၼႃႇ။ မိူဝ်ႈလဵဝ်ၼႆႉ ပိူၼ်ႈႁဝ်းႁဵတ်းမႃး သင်ႇၵႄႇဝႃႈ ၵႃးဝႃႈ ၸိူင်ႉၼႆၼႃႇ။ မိူဝ်ႈႁဝ်းၵေႃႈလဵၵ်ႉၼႆႉ မၼ်းလႃႈလီႈႁၼ်ၶႃႈ ၸိူင်ႉၼႆ မီးသပိၼ်းၵႃႈၼၼ်ႉၼေႃႈ။ 0823355870 ဢၼ်ၼႆႉ ႁႃမႂ်ႇၼႃႇ ႁႃမႂ်ႇ။ ပေႃးၸႂ်ႉ 70 ၼႆႉ ပဵၼ်ယေႃးၵႃႇ၊ ပေႃးႁိုင်မႃး ပဵၼ်ယေႃးၵႃႇ။ 0823713655 ဢၼ်ၼႆႉ ႁႃမႂ်ႇၼႃႇ ပိူၼ်ႈၸႂ်ႉၶႃႈ ၸိူင်ႉၼႆ။ 09741455536 ဢၼ်ၼႆႉ လီၶႃႈၼႆႉ။ 0991568287 လီတင်းသွင်ဢၼ်ၶႃႈ လီတင်းသွင်ဢၼ် ၸႂ်ႉၸွမ်းၵၼ်တင်းသွင်ဢၼ်ၶႃႈ။ ၽွၼ်းလီမၼ်းမိူၼ်ၵၼ်။ ပေႃး 35 တေဝဝ်ဢိတ်းၼိုင်ႈ၊ ပေႃး 78 ၵေႃႈတေ တႄႉတႄႉဝႃႈဝႃႈၼႃႇ တႄႉတႄႉဝႃႈဝႃႈ ထႅင်ႈဢိတ်းၼိုင်ႈ။ ၵႂၢမ်းတႆးပိူၼ်ႈဝႃႈ ဢလူဝ်း ပုင်ႇၸမ် ၸိုဝ်ႈၸႂ်ႈၼေႃႈၼေႃႈ။ ဢူဝ်း ႁိူၺ်း ပုင်ႇၸမ် ပုင်ႇၸမ် ၶႅမ်ႉၼႃႇၼေႃႈ ႁဵတ်းၼႆၸႃႉ ၼႃႇ မၼ်းပဵၼ် 78။ ပေႃး 35 ၼႆႉ မွၵ်ႈ ႁဝ်းဝႃႈ 35 ၼႆႉ မွၵ်ႈၵူၼ်းမီးၼႆၶႃႈ ၵူၼ်းမီး ၵူၼ်းမီး။ ၵူၼ်းဢၼ်ပိၼ်ႇပၢႆႇဝၢႆႇ ၸႂ်ႉငိုၼ်းလႆႈ ငၢႆႈငၢႆႈ လူမ်လူမ်ၼႆႉ 35။ ပေႃး 78 ၼႆႉ ၵႂႃႇပဵၼ်သထေးၼႃႇ။ 78 ၼႆႉ ဝူၼ်ႉၵေႃႈဝူၼ်ႉယႂ်ႇ ႁဵတ်းၵေႃႈႁဵတ်းယႂ်ႇ ဢဵၼ်းဢၢၼ်းၵေႃႈယႂ်ႇ မၼ်းပဵၼ်ၸိူင်ႉၼၼ်။ 0948575595 ဢၼ်ၼႆႉ ထၢမ်သွင်ၵမ်းဢဝ်လူး၊ ထၢမ်သွင်ၵမ်းဢဝ် မိူဝ်ႈၵႆႈလၢတ်ႈဢဝ်ၶႃႈ။ 0946499011။ ဢၼ်တူဝ်ၼပ်ႉၵေႃႈၼႆႉၼႆႉ 46499 ၼႆႉ ပေႃးပဵၼ်ၵူၼ်းၶၢႆ ဢၼ်ပိူၼ်ႈၶၢႆမဵဝ်း ၶၢႆၶူဝ်းၶၢႆ ၶၢႆတၢင်းၶၢႆ ၼႂ်းၾူၼ်းၼႆႉ ၵေႃႈၼႆႉ ယုၵ်ႉၼိဝ်ႉပၼ်ၼႃႇ ၼႃႇ ယုၵ်ႉၼိဝ်ႉပၼ်ၼႃႇ။ ၵေႃႈဝႃႈ 46499 ၼႃႇ မၼ်းၸႂ်ႉဝႆႉ 946499။ သမ်ႉပေႃးဝႃႈ မၼ်းမေႃဢင်းၵိတ်ႉ ၵေႃႈလၢတ်ႈဢင်းၵိတ်ႉလႆႈ ၵူၼ်းၵေႃႉၼႆႉ။ မၼ်းမေႃၵႂၢမ်းၶႄႇ မၼ်းၵေႃႈလၢတ်ႈၵႂၢမ်းၶႄႇလႆႈ။ ပိူၼ်ႈဝႃႈ ပဵၼ်ၵူၼ်းဝႆႈၽိပ်ႉလီ မီးၽႅတ်ႉထူဝ်းၺၢၼ်ႇ။ ပေႃးၵႂႃႇယူႇၼႂ်းၵႄႈၶဝ် တီႈဢၼ်ၵႂၢမ်းႁဝ်းတင်းၶဝ် ဢမ်ႇပွင်ႇၵၼ်ၼႆႉ မၼ်းလႆႈမႃးၵမ်းလဵဝ်ဢႃႉ။ မၼ်းပဵၼ်ၵူၼ်းၽိသဵတ်ႇ ၵေႃႉၸိူဝ်းၼႆႉၼႆႉ။ ၵူၼ်းၵေႃႉလႂ်ၸႂ်ႉတူဝ်ၼပ်ႉ 449 ၼႃႇ 944 ဢမ်ႇၼၼ်ၵေႃႈ 649 4649 ၸိူဝ်းၼႆႉ မေႃၵေႃႈလၢတ်ႈလႆႈၵမ်းလဵဝ် ၵႂၢမ်းဢင်းၵိတ်ႉၼႃႇ။ ဢမ်ႇမေႃၵႂၢမ်းၶႄႇ မၼ်းၵေႃႈယူႇၼႂ်းၶႄႇ လူၺ်ႈၽႅတ်ႉထူဝ်းၺၢၼ်ႇမၼ်းၼႃႇ လူၺ်ႈဝႆႈၽိပ်ႉမၼ်းၼႃႇ မၼ်းႁဵတ်းႁႂ်ႈ ဢၼ်တီႈၵၢၼ်ငၢၼ်း ဢၼ်မၼ်းလူဝ်ႇႁဵတ်းလႄႈ ႁႂ်ႈၵူၼ်းဢၼ်ထွမ်ႇၼၼ်ႉ ပွင်ႇၸႂ်ၸွမ်း လႄႈ လႆႈႁူႉတီႈပွင်ႇမၼ်း ဢၼ်မၼ်းလူဝ်ႇသိုဝ်ႇသၢၼ် ၵပ်းသိုပ်ႇၵပ်းၵူၼ်းတီႈၼၼ်ႈၼၼ်ႉ မၼ်းႁဵတ်းဢွၵ်ႇမႃးၼႂ်းၸႂ်မၼ်းႁေလႄႈ ၼႄပိူၼ်ႈၵၼ်ၼၼ်ႉ ဢမ်ႇလူဝ်ႇၸၵႃးပဵၼ်ၼႃႇ ဢမ်ႇလူဝ်ႇၸၵႃးပဵၼ် မၼ်းၵေႃႈ ပဵၼ်ၵၢၼ်ၵႂႃႇၵမ်းလဵဝ်။ ဢၼ်ၼႆႉၶႃႈ ၽွၼ်းလီတူဝ်ၼပ်ႉ လႄႈ ႁႅင်းတူဝ်ၼပ်ႉ ဢၵျူဝ်းတူဝ်ၼပ်ႉ ဢၼ်ပၼ်ၵူၼ်းၸႂ်ႉ တူဝ်ၼပ်ႉၼႆႉ မၼ်းတိုၼ်းၵႂႃႇသိုဝ်ႈသိုဝ်ႈၼႃႇ မၼ်းၸၢင်ႈမႄးႁႂ်ႈပဵၼ်ၼၼ်ပဵၼ်ၼႆ မၼ်းမႄးလႆႈလႃႈၼႃႇ မႄးလႆႈ။ ပေႃးဝႃႈ ၶႂ်ႈလၢတ်ႈၼႄတီႈ ဢထိပ်ႉပႄႇ ဢၼ်ၼမ်ႇပၢတ်ႈႁိူၼ်းၶႃႈၼႆႉ မၼ်းပဵၼ် 37 ၼႆႉ ၼမ်ႇပၢတ်ႈႁိူၼ်းၶႃႈၼႆႉ ပဵၼ် 37 ပဵၼ် 73 မၼ်းပဵၼ်ထၢတ်ႈၾႆး ယူႇၼႂ်းမႆႈၼႃႇ လုင်းသြႃႇ တေႁိုဝ်ၼႆႉ မၼ်းၸၢင်ႈၵႂႃႇႁႂ်ႈမႄး 37 73 ပေႃးပိူၼ်ႈမႃးၵဵပ်းၶွၼ်ႇၼႃႇ ပိူၼ်ႈတေတူၺ်းၼမ်ႇပၢတ်ႈႁိူၼ်းဝႃႈ ၼမ်ႇပၢတ်ႈႁိူၼ်း 73 ၼမ်ႇပၢတ်ႈႁိူၼ်း 37 သၢင်ႈၶွၼ်ႇမႃး ၵႃႈၼႆႉၵႃႈၼႆႉ ပိူၼ်ႈၵေႃႈၵဵပ်းၶွၼ်ႇ ၼမ်ႇပၢတ်ႈႁိူၼ်းသူၼၼ်ႉၵူၺ်း သူဢမ်ႇၸၢင်ႈႁႂ်ႈမႄး။ ၵူၺ်းၵႃႈ ဢၼ်ႁဵတ်းႁႂ်ႈၼႂ်းႁိူၼ်းၼၼ်ႉယဵၼ်ၼႆႉ ႁဵတ်းလႆႈဢႃႈၼႃႇ။ ဢဝ်သင်မႃးသႂ်ႇၼႆ ဢဝ်ပၢႆးသီမႃးသႂ်ႇသွင်ဢၼ် ဢမ်ႇၼၼ်ၵေႃႈ ဢဝ်မၢၵ်ႇႁိၼ်ႁႃႈလုၵ်ႈ မႃးသၢင်ႈၵၼ်ဝႆႉ။ မၢၵ်ႇႁိၼ်လုၵ်ႈၼိုင်ႈယႂ်ႇသုတ်း လုၵ်ႈၼိုင်ႈလွင်းလူင်းမႃး လွင်းလူင်းမႃး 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 ယၢမ်ႈႁၼ်ႁိုဝ် ႁိူၼ်းသထေးၶဝ် ႁိူၼ်းသထေးလူင်ၶဝ်ၼႆႉ ၶဝ်ၵေႃႈသိုဝ်ႉမၢၵ်ႇႁိၼ်ႁၢင်ႈလီႁၢင်ႈလီ မႃးဝႆႉၼႂ်းႁိူၼ်းၶဝ်ၼႆႉ မၢၵ်ႇႁိၼ်တေႃႇမၢၵ်ႇႁိၼ်ၼႆႉ သွၼ်ႉၵၼ်ဝႆႉႁႃႈလုၵ်ႈ။ ဢၼ်ၼၼ်ႉမၼ်းပွင်ႇဝႃႈ ၶဝ်ႁဵတ်းႁႂ်ႈၼႂ်းႁိူၼ်းၶဝ်ၼၼ်ႉ ယဵၼ်ၼႃႇ။ ၸွင်ႇသူယွၼ်ႉႁၼ် ယၢမ်ႈႁၼ်ၼႃႇ ၵူၼ်းလဵၼ်ႈၾဵတ်ႉပုၵ်ႉၶဝ်ၵႆႉႁၼ်ၵႄႈ ႁိူၼ်းသထေးၼႆႉ ၶဝ်တေဢဝ်မၢၵ်ႇႁိၼ်လူင် မႃးတၢင်ႇၵၼ်ဝႆႉႁႃႈလုၵ်ႈၼႃႇ။ မၢၵ်ႇႁိၼ်တေႃႇမၢၵ်ႇႁိၼ်ၼႆႉ တမ်းၶိုၼ်ႈ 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 လႆႈႁႃႈလုၵ်ႈ။ မၢၵ်ႇႁိၼ်ႁႃႈလုၵ်ႈၼၼ်ႉ ဝႆႉယူႇၼႂ်းႁိူၼ်းသထေးၼၼ်ႉၼႃႇ ဢမ်ႇဢဝ်ပႅတ်ႈႁႂ်ႈပေႃး ၼၼ်ႉၼႃႇ ၶဝ်ၵႄႈႁိူၼ်းၶဝ်ယဵၼ်။ ပေႃးဝႃႈ ၼမ်ႇပၢတ်ႈႁိူၼ်းၼႆႉ မၼ်းမႄးဢမ်ႇလႆႈ ဢၸူဝ်းယႃႉၶဝ် ဢမ်ႇပၼ်မႄးလူး၊ မႄးႁႂ်ႈၵေႃႈဢမ်ႇလႆႈ ၼႃႇ။ ၵႂႃႇၶိတ်ႇၵႂႃႇယႃႉဢမ်ႇလႆႈ၊ ၵႂႃႇပိတ်ႉပဵတ်ႈဢမ်ႇလႆႈ၊ ၵႂႃႇသႂ်ႇထႅင်ႈၵေႃႈဢမ်ႇလႆႈ။ ပေႃးဝႃႈ ၼမ်ႇပၢတ်ႈႁိူၼ်း 37 ၵေႃႈတိုၼ်းပဵၼ် 37 ၼၼ်ႉၼႃႇ၊ ဢၸူဝ်းယႃႉၶဝ် တေမႃးၵဵပ်းၶွၼ်ႇၵူႈပီ။ ႁဝ်းၵေႃႈလႆႈသၢင်ႈၶွၼ်ႇ သၢင်ႈၽႃႇသီႇမၼ်းၼေႃႈ 37 ဢမ်ႇၼၼ်ၵေႃႈ 73။ သင်ဝႃႈ ၼမ်ႇပၢတ်ႈႁိူၼ်းႁဝ်း ပဵၼ်တူဝ်ၼပ်ႉမႂ်ႇ ႁဝ်းၵေႃႈဢမ်ႇၸၢင်ႈယႃႉ ၼမ်ႇပၢတ်ႈႁိူၼ်းႁဝ်း၊ ၵွပ်ႈပိူဝ်ႈ ဢၸူဝ်းယႃႉပၼ်မႃးၸိူင်ႉၼၼ်၊ လူင်ပွင်ၸိုင်ႈၶဝ် တႅမ်ႈဝႆႉၸိူင်ႉၼၼ်။ ႁဝ်းလူဝ်ႇႁဵတ်းႁႂ်ႈ ၼႂ်းႁိူၼ်းႁဝ်းၼၼ်ႉ ႁဵတ်းႁင်းၵူၺ်းႁဝ်းၵူၺ်း။ ၼႂ်းႁိူၼ်းႁဝ်းၼၼ်ႉ ႁဵတ်းသင်ၵေႃႈလႆႈ၊ ၼွၵ်ႈႁိူၼ်းၼႆႉ ဢမ်ႇလႆႈသေမဵဝ်းႁႅင်းၵေႃႈ၊ မၼ်းပဵၼ်ၶွင်ပိူၼ်ႈၼႃႇ ၼွၵ်ႈႁိူၼ်း။ ၼႂ်းႁိူၼ်းၼႆႉ ပဵၼ်ၶွင်ႁဝ်းၼႃႇ ၼႃႇ။ ႁဝ်းလူဝ်ႇၵႄႈၼႂ်းႁိူၼ်းႁဝ်း ၸိူင်ႉၼၼ်ၼႃႇ။ ၸင်ႇဝႃႈ ႁႅင်းထၢတ်ႈတူဝ်ၼပ်ႉၼႆႉ ပဵၼ်ႁိုဝ်ၵေႃႈ ပဵၼ်ၼၼ်ၵႄႈ ၼႃႇ။ မၼ်းဢမ်ႇမီးၽႂ်ၵႄႈလႆႈ၊ မၼ်းတိုၼ်းဢမ်ႇမီးၽႂ်ၵႂႃႇႁဵတ်းႁႂ်ႈပဵၼ်ၼၼ်ပဵၼ်ၼႆ၊ မၼ်းဢမ်ႇႁဵတ်းလႆႈၵေႃႈ မၼ်းဢမ်ႇမီးၽႂ်ႁဵတ်းလႆႈလူး ၼႃႇ။ ႁၼ်ၼႃႇ တႃဝၼ်းၼႆႉ ပဵၼ်တူဝ်ၼိုင်ႈ ၽႂ်လႂ်ၵႂႃႇ တူမ်းတႃဝၼ်း ႁႂ်ႈလႅတ်ႇၼႆႉ ယႃႇပေမႆႈလူး။ ၸွင်ႇၽႂ်ႁဵတ်းလႆႈ၊ ဢမ်ႇမီးၽႂ်ႁဵတ်းလႆႈ။ တႃဝၼ်းမၼ်းပဵၼ်ဢၼ်မႆႈလႃႈ၊ မၼ်းတိုၼ်းမႆႈႁင်းမၼ်းဢႃႈ ၼႃႇ။ မၼ်းပဵၼ်ထမ်ႇမၸၢတ်ႈၶွင်မၼ်းဢႃႈ ၼႃႇ။ တႃဝၼ်းၼၼ်ႉ ပၼ်သၢႆလႅင်း ပၼ်လွင်ႈမႆႈ ႁႂ်ႈတူၼ်ႈမႆႉလႆႈဝီႇတႃႇမိၼ်ႇ ၸီႇ သတ်းလႆႈဝီႇတႃႇမိၼ်ႇ မၼ်းႁဵတ်းၼႃႈတီႈၶွင်မၼ်း ၼၼ်ႉၼႃႇ။ ဢမ်ႇမီးၽႂ်ၵႂႃႇႁဵတ်းလႆႈလူး၊ ႁဵတ်းႁႂ်ႈတႃဝၼ်းယဵၼ်လူင်း ဢမ်ႇႁဵတ်းလႆႈၼႃႇ။ ၼၼ်ႉၼႃႇ တူဝ်ၼပ်ႉၵေႃႈမိူၼ်ၵၼ်ၼႃႇ၊ တူဝ်ၼပ်ႉ ထၢတ်ႈမၼ်းၵႂႃႇၸွမ်းတူဝ်ၼပ်ႉၵူၺ်း၊ မၼ်းဢမ်ႇမီးၽႂ်ၵႄႈလႆႈလူး။ ပေႃးၽႂ်ဝႃႈၽႂ်ၵႄႈလႆႈၼႆ ပဵၼ်ၵူၼ်းဢုပ်ႇယႂ်ႇ ဢုပ်ႇလူင်ၵူၺ်း ၼႃႇ၊ ဢုပ်ႇယႂ်ႇဢုပ်ႇလူင်ၵူၺ်း။ မၼ်းလူဝ်ႇဢိင်ၼိူဝ်ၶေႃႈမုၼ်းမၼ်းႁေလၢတ်ႈ၊ လၢတ်ႈဢၼ်ၸွမ်းဢၼ်ပဵၼ်တႄႉတႄႉမၼ်းၼႃႇ၊ ၵူၼ်းထွမ်ႇတေလႆႈၽွၼ်းလီ။ ပေႃးဝႃႈ သြႃႇၵေႃႉလႂ်ဝႃႈ ၶႃႈၵႄႈပၼ်လႆႈဢိူဝ်ႈ၊ ပေႃးမၢႆတူဝ်ၼပ်ႉသူဢမ်ႇလီ ၶႃႈၵႄႈပၼ်လႆႈၼႆ ယႃႇပေယုမ်ႇ၊ ယႃႇပေယုမ်ႇလႃးလႃး။ လိၼ်ႉၼၼ်ႉ မီးလုၵ်ႈဢုပ်ႇသင်ၵေႃႈလႆႈ။ ၵူၺ်းၵႃႈ ႁဝ်းၶႃႈထွမ်ႇၶဝ်လၢတ်ႈ ႁဝ်းလူဝ်ႇမီးသတိ၊ ႁဝ်းလူဝ်ႇမီးသတိႁႂ်ႈထွမ်ႇ။ ယႃႇပေဢိူဝ်ႈၸွမ်းၶဝ်တိၵ်းတိၵ်း၊ ယႃႇပေယုမ်ႇၶဝ်လၢတ်ႈတိၵ်းတိၵ်း။ မၼ်းဢမ်ႇမီးၽႂ်မႄးလႆႈ တူဝ်ၼပ်ႉ။ လိူဝ်သေဝႃႈ တူဝ်ၼပ်ႉၼႆႉ ပေႃးႁဝ်းၶႃႈ ၶႂ်ႈႁႂ်ႈပဵၼ်ၸိူင်ႉႁိုဝ်ၼႆ ႁဝ်းလႅၵ်ႈဢဝ်ၵူၺ်းၼႃႇ။ ႁဝ်းလႅၵ်ႈဢဝ် ႁဝ်းၶႂ်ႈလႆႈၸိူင်ႉႁိုဝ်ၵေႃႈ ႁဝ်းလႅၵ်ႈဢဝ်ၸိူင်ႉၼၼ်ၵူၺ်းၼႃႇ။ ႁဝ်းၶႂ်ႈလူႇၽၢႆႇလႂ် ႁဝ်းၵေႃႈလႅၵ်ႈဢဝ်ၸိူင်ႉၼၼ်။ 09985826142 ၼႃႇ။ ၸိူင်ႉၼႆၼႆႉ လီၶႃႈၼႆႉ လီၵူႈတူဝ် ၼႃႇ လီၵူႈတူဝ် မၼ်းလီၵူႈတူဝ်ၶႃႈ။ 099 ၼႆၵေႃႈလီ၊ 998 ၼႆၵေႃႈလီ၊ 8558 ၼႆၵေႃႈလီ၊ 826 ၼႆႉ ၶႅမ်ႉလိူဝ်ပိူၼ်ႈဢႃႈ။ ပေႃးဝႃႈ ၵူၼ်းၵေႃႉလႂ်လႄႈ မီး 826 ဢမ်ႇၼၼ်ၵေႃႈ မီး 628 ၼႆၶႃႈၼႃႇ။ ၵူၼ်းၵေႃႉၼၼ်ႉ ၼႃႇ ႁႃငိုၼ်းလႆႈၵႄႈလိူဝ်ပိူၼ်ႈဢႃႈ ၼႃႇ။ 628 826 ဢၼ်ၼႆႉၵေႃႈ လႆႈမီးၼႃႇ ၶႅမ်ႉၵႄႈ။ ၸရိူၼ်းသုၵ်ႉ သႃႇထု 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 သႃႇထုၶႃႈ သႃႇထု ၵုသူဝ်ႇၵျူဝ်းမႅတ်ႉမျႃႉ။ ၶႃႈမီးၸေႇတၼႃႇလီလၢတ်ႈသူၸဝ်ႈ ဝႃႈၸိူင်ႉၼႆၵေႃႈ သႃႇထု သႃႇထု။ ၶေႃႁႂ်ႈၸဝ်ႈယူႇလီၵိၼ်ဝၢၼ်ၼႃႇ ဢႃႇယုယိုၼ်းယၢဝ်းၼေႃႈ။ သႃႇထု သႃႇထု သႃႇထု။ 09899140060 ဢၼ်ၼႆႉ ႁႃမႂ်ႇၶႃႈၼႃႇ ႁႃမႂ်ႇၶႃႈ။ 099 391 8593 ႁႃမႂ်ႇၵေႃႈလီၶႃႈၼႃႇ မၼ်းမီး 18 ၶႃႈ။ ႁႂ်ႈလွတ်ႈႁေ 18 12 13 18 ဝႄႈႁႂ်ႈလွတ်ႈၼႃႇ ဝႄႈႁႂ်ႈလွတ်ႈ။ 097 968 4887 ဢူဝ်ႈ ဢၼ်ၼႆႉလီတႄႉတႄႉၶႃႈၼႃႇ။ 96 ၵေႃႈပႃး 68 ၵေႃႈပႃး။ ၵူၼ်းဢၼ်မီးတူဝ်ၼပ်ႉ ၼႂ်း 10 တူဝ်လႄႈ 11 တူဝ်ၼႆႉ ပႃး 68 လႄႈ ပႃး 69 ၵေႃႈၼႆႉၼႆႉ ႁႃငိုၼ်းလႅတ်းၼႃႇၶႃႈ ႁႃငိုၼ်းလႅတ်းၼႃႇ။ ယဝ်ႉၵေႃႈ ႁႃဢမ်ႇၶၢင်းၼႃႇ ဢမ်ႇၶၢင်းဢမ်ႇပွင်ႉ ၵၢၼ်ၼႆႉဢၼ်ၼႆႉႁိူဝ်ႉၼႃႇ ၵၢၼ်ၼႆႉၼၵ်းၼႃႇ ၼမ်ၼႃႇ ယၢပ်ႇၼႃႇ မၼ်းဝႃႈသေပွၵ်ႈၶႃႈ။ မၼ်းလႆႈၶတ်းၸႂ်ဝႃႈ လူဝ်ႇလႆႈႁဵတ်းၵၢၼ် ပေႃးႁဵတ်းၵၢၼ် ၼိုင်ႈႁဵတ်းၵၢၼ်ၼမ် ၼိုင်ႈၶႅၼ်းမီးငိုၼ်းၼႃႇ ၼိုင်ႈႁဵတ်းၵၢၼ်ၵႆႉ ၼိုင်ႈၶႅၼ်းမီးငိုၼ်း ၼိုင်ႈၶတ်းၸႂ်ႁဵတ်းၵၢၼ် ၼိုင်ႈၶႅၼ်းမီးငိုၼ်း မၼ်းလႆႈဝူၼ်ႉၸိူင်ႉၼႆၵူၺ်း။ ၵူၼ်းၸႂ်ႉတူဝ်ၼပ်ႉ 68 69 ၼႃႇ ၵၢၼ်လႂ်ဢမ်ႇပႆႇမေႃ မၼ်းၵေႃႈၶတ်းၸႂ်ႁႂ်ႈမေႃမႃးၼႃႇ။ ပေႃးမဵဝ်းလႂ်ဢမ်ႇပႆႇမေႃ မၼ်းၵေႃႈတေၵႂႃႇႁႃ ၵႂႃႇလဵပ်ႈႁဵၼ်း ႁႂ်ႈမေႃ ပေႃးမေႃ မၼ်းၵေႃႈမႃးႁဵတ်းၼႃႇ။ ၼၼ်ႉပဵၼ်ၽွၼ်းလီတူဝ်ၼပ်ႉ 68 69 ၶႃႈၼႃႇ။ 084 609 90520 ဢၼ်ၼႆႉႁႃမႂ်ႇၶႃႈၼႃႇ ႁႃမႂ်ႇၶႃႈ။ 064 1699 829 ဢၼ်ၼႆႉလီၶႃႈ လီတႄႉတႄႉၼႃႇ လီတႄႉ လီၵူႈတူဝ်ၼၼ်ႉၼႃႇ မၼ်းပႃး 69 ၶႃႈၼႃႇ ႁႂ်ႈပဵၼ် 169 ၼႃႇ။ 16 ၼႆႉၵဵပ်းငိုၼ်း ပဵၼ်ၵူၼ်းၵဵပ်းငိုၼ်းယူႇၶႃႈ 16 ယဝ်ႉၵေႃႈ 69 ၼႆႉ လႆႈမိူဝ်းငိုၼ်း လႆႈငၢႆႈ လႆႈလီၼႃႇ ၼႆႉပဵၼ် 699 ထႅင်ႈၼႃႇ။ 062 2824 824 ဢၼ်ၼႆႉၵေႃႈ 824 ၼႆႉပဵၼ် ပေႃးပဵၼ်ၵူၼ်းၵျိူၵ်ႈလဵၼ်ႈၼႃႇ ဝၼ်းထီႉ 1 ဝၼ်းထီႉ 16 ၼႆႉ ၵႆႉလႆႈရၢင်းဝၼ်းၵႄႈၼႃႇ ၼႆႉပဵၼ် 824 824 428 ၼႃႇ ဢၼ်လုင်းသြႃႇလၢတ်ႈတႃႇသေႇ 092 048 5453 ဢၼ်ၼႆႉႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 094 783 2446 ဢူဝ်ႈ ဢၼ်ၼႆႉၶႅမ်ႉတႄႉတႄႉၶႃႈ ဢၼ်ၼႆႉလီတႄႉတႄႉၶႃႈၼေႃႈ လီတႄႉတႄႉၼႃႇ လီတႄႉတႄႉၶႃႈ ပေႃႈမႄႈပီႈၼွင်ႉၶဝ်။ 099 526 264 426 ဢလူဝ်း ၵူၼ်းၵေႃႉၼႆႉၼႆႉ မဵတ်ႉတႃႇလီထူၼ်ႈၼၼ်ႉလႄႈ ငိုၼ်းၵေႃႈၼမ် ငိုၼ်းၵေႃႈမေႃႁႃ လွင်ႈၵပ်းသိုပ်ႇ လွင်ႈလၢတ်ႈဢုပ်ႇ လွင်ႈႁႃငိုၼ်းၼႃႇ ဢၼ်ၼႆႉ လီတႄႉတႄႉၼႃႇ။ ပေႃးဝႃႈ 26 26 မီးသွင်ၵမ်းဢႃႉ 26 တင်းၵမ်း ပိူၼ်ႈဝႃႈ တူဝ်ၼပ်ႉ ၵူၼ်းၵႃႉလိၼ်ႉၶမ်းဝႃႈ 26 ၼႆႉ လၢတ်ႈထၢင်ႇၵေႃႈ ပဵၼ်ငိုၼ်းပဵၼ်ၶမ်း။ 64 ၼႆႉ ၵူၼ်းယူႇၸမ် ၵျေႃႇၸႂ်သိူဝ်းၸႂ်ၼႃႇ လၢတ်ႈထၢင်ႇၵေႃႈ ပိူၼ်ႈၵျေႃႇၸႂ်သိူဝ်းၸႂ်။ 426 624 သမ်ႉပဵၼ်မဵတ်ႉတႃႇလူင်ၼႃႇ မဵတ်ႉတႃႇမႁႃႇၼိယုမ်ႇ ဢၼ်လီၼႃႇ။ 095 250 568 ဢၼ်ၼႆႉလီၶႃႈ 568 ၼႆႉလီၵႄႈၼႃႇ။ 50 ၼႆႉ ႁႅင်းလႄႈ ဢမ်ႇၸႂ်ႈပဵၼ်ၼႆႉ 0 ၼႆႉ 05 ႁႄႈ 09 ႁႄႈၼႆႉ ၸႂ်ႉလႆႈၶႃႈ။ ပေႃးဝႃႈႁႅင်းလႄႈ ၸႂ်ႉလႆႈၼႆ မၼ်း ပေႃးပဵၼ်ယေႃးၵႃႇမႃးၼႃႇ မၼ်းပဵၼ်ယူႇ ယေႃးၵႃႇတႄႉပဵၼ်ယူႇ တႄႉၵေႃႈ ပေႃးပဵၼ်မႃး ႁဝ်းႁႂ်ႈဝႆႈၽြႃး ဝႆႈၽြႃးႁေ လွင်းသွမ်းႁေ ၼင်ႈသမႃႇထိႁေ ၼပ်ႉမၢၵ်ႇႁေ လွင်းသွမ်းလွင်းပၢၼ်း ႁဵတ်းလူႇလူႇတၢၼ်းတၢၼ်း ၶိုၼ်းဝႆႈၽြႃးၼမ်ၼမ်ၼႆႉ ယေႃးၵႃႇၼႆႉ ႁၢႆၵႂႃႇႁင်းၵူၺ်းၶႃႈၼႃႇ။ ၵူၼ်းၸႂ်ႉ 09 05 ၼႆႉ ပေႃးပဵၼ်ယေႃးၵႃႇ ပဵၼ်တႄႉပဵၼ်ၼႃႇ ယေႃးၵႃႇတႄႉ ပေႃးပဵၼ်ယေႃးၵႃႇမႃးၵေႃႈ ဝႆႈၽြႃးၼမ်ၼမ် 7 ဝၼ်းထပ်းၵၼ် 9 ဝၼ်းထပ်းၵၼ် ၼင်ႈသမႃႇထိ ဝႆႈၽြႃးၼမ်ၼမ် ယဝ်ႉၵေႃႈ ႁဵတ်းၶဝ်ႈလီၽၵ်းဝၢၼ်ၵႂႃႇ လွင်းသွမ်းတီႈၵျွင်း လွင်းသွမ်းႁေ ယၢတ်ႇၼမ်ႉႁေ ႁဵတ်း 9 ဝၼ်းထပ်းၵၼ် ယေႃးၵႃႇဢၼ်ပဵၼ်ၵေႃႈ ႁၢႆၵႂႃႇၼႃႇ။ ဢၼ်ၼႆႉၵေႃႈ ပဵၼ်လီႁူႉဝႆႉၼႃႇ လွင်ႈလီႁူႉဝႆႉ။ 082-428-6755။ 428 တႄႉ ဢၼ်ၼႆႉ ၵဵင်ၶမ်း။ ပေႃးၸႂ်ႉ 67 ၼႆႉ ပိူၼ်ႈ ၵူၼ်းတႆးၼႆႉ ပိူၼ်ႈဝႃႈ တူၵ်းလွၵ်းလႂ် ယူႇလွၵ်းၼၼ်ႉၼႃႇ၊ 67 ၼႆႉၼႃႇ တူၵ်းလွၵ်းလႂ် ယူႇလွၵ်းၼၼ်ႉ။ ပေႃးဢမ်ႇၵျိူၵ်ႈၵေႃႈ လႅၵ်ႈဝႆးဝႆး၊ ပေႃးဢမ်ႇၵျိူၵ်ႈၼႃႇ ပေႃးၵျိူၵ်ႈၵေႃႈ ၸႂ်ႉၵွၼ်ႇဢႃႈ။ လုင်းသြႃႇတေလၢတ်ႈၼႄ ဢထိပ်ႉပႄႇ 67 ၼႆႉ ပိူၼ်ႈဝႃႈ မူၺ်ႉလူင်ဢႃႈၼႃႇ မူၺ်ႉလူင်။ ပေႃးမိူဝ်ႈတုၵ်ႉၶၼႆႉ တုၵ်ႉၶထူၼ်ႈဢႃႈၼႃႇ။ ပေႃးမိူဝ်ႈယၢပ်ႇၵေႃႈ ယၢပ်ႇထူၼ်ႈ၊ ပေႃးမိူဝ်ႈလူႉသုမ်းၵေႃႈ လူႉသုမ်းလူင်ဢႃႈ 67 ၼႆႉ။ ၵူၺ်းၵႃႈ သင်ဝႃႈ ၸၢင်ႈႁႂ်ႈလႅၵ်ႈဢဝ်ၼႆၵေႃႈ ႁႂ်ႈၶၢမ်ႈပူၼ်ႉလွင်ႈတုၵ်ႉၶ ႁႂ်ႈၶၢမ်ႈပူၼ်ႉၽေးၼႃႇ ႁႂ်ႈၶၢမ်ႈပူၼ်ႉၽေး။ မီးမုၼ်ၸၢင်းပၢင်ႇ ယူႇတီႈၵုင်းထဵပ်ႈ ႁႂ်ႈထၢၵ်ႈ ႁႂ်ႈမႃးဢဝ်မေး ႁႂ်ႈမႃးၶၢႆၶူဝ်းတႆး။ ၵၢၼ်မၢၵ်ႈမီးၼႆႉ လီၵျႃႉ ဢမ်ႇၸႂ်ႈ 67 ၼႃႇ မႃးၽုၺ်ႇလၢၼ်ႉၽုၺ်ႇသႅင်ႇ ၶၢႆလီၵျႃႉ။ ၵႃႈၼႆႉ တၼ်းလႆႈယူႇ 2 ပီၵူၺ်း မေးတၢႆပႅတ်ႈယဝ်ႉၶႃႈ မေးတၢႆပႅတ်ႈ။ ၶဝ်တိုၵ်ႉမၢၵ်ႈမီးၶႃႈ ၵၢၼ်မၢၵ်ႈမီးၶဝ်တိုၵ်ႉၶိုၼ်ႈၶႃႈ မေးတၢႆပႅတ်ႈၼႃႇ။ ႁဵတ်းသင်လႄႈ မေးတၢႆၼႆႉ ပေႃးဝႃႈၵူၼ်းၸႂ်ႉ 67 ၼႆႉ တဵင်ႈ ပေႃးၶိုၼ်ႈမဵဝ်း တေလူႉမဵဝ်း တေလႆႈလႅၵ်ႈၵၼ်ၶႃႈ။ ၵူၼ်းထႆးၼႆႉ ပိူၼ်ႈဝႃႈ ไม่จากเป็นก็จากตาย ဢမ်ႇၽၢတ်ႇလိပ်းၵေႃႈ ၽၢတ်ႇတၢႆ ဢမ်ႇပႆႇထိုင်ၶိင်ႇ ပဵၼ်ၸိူင်ႉၼၼ်။ ၵူၺ်းၵႃႈ ပေႃးဝႃႈ ၽႂ်ၶႂ်ႈပဵၼ်ၼင်ႇပဵၼ်ဢႃႈ ယဝ်ႉဢႃႈ တူၵ်းလွၵ်းလႂ် ယူႇလွၵ်းၼၼ်ႉ ၵေႃႈၸႂ်ႈလႆႈ။ တႄႇဝႃႈ ပေႃးၵူဝ်ပဵၼ်ၼႃႇ ပေႃးၵူဝ်ပဵၼ် ၵေႃႈလႅၵ်ႈ လုင်းသြႃႇဢမ်ႇၸႂ်ႉလႅၵ်ႈၼႃႇ ဢမ်ႇလႆႈၸႂ်ႉလႅၵ်ႈ ၵမ်ၸႂ်ၼႃႇ လၢတ်ႈၼႄထိုင်ပဵၼ်ၵူၺ်း။ 062-697-9268 ဢလူဝ်း ၼႆႉၶႅမ်ႉၸႃႉၼႃႇ။ ဢၼ်ၼႆႉ 269 ဢၼ်ၼႆႉၵေႃႈ ငိုၼ်းၶႃႈ။ 269 ၼႆႉ ငိုၼ်းၶႃႈ။ ၵႃႈၼႆႉ 69 လႄႈ လႆႈငိုၼ်းလီ။ 79 ၼႆႉ ပဵၼ်ၵူၼ်းၵဵပ်းငိုၼ်းယူႇၼႃႇ ၼႃႇ။ 79 ၼႆႉ ၵဵပ်းငိုၼ်းယူႇ။ ၵမ်းၼႆႉ 9268 ၼႃႇ။ ဝူၼ်ႉ ပုၼ်ႈတႃႇမီးငိုၼ်းတႃႇသေႇၼႆႉ 268 ဢမ်ႇၼၼ်ၵေႃႈ 628 ဢမ်ႇၼၼ်ၵေႃႈ 826 ၼႃႇ။ ၵူၼ်းၸႂ်ႉတူဝ်ၼပ်ႉ ဢၼ်တီႈလုင်းသြႃႇလၢတ်ႈၼႆႉ ၶဝ်တေဝူၼ်ႉတႃႇသေႇ မိူဝ်ႈတေၼွၼ်းလပ်း တိုၵ်ႉဝူၼ်ႉဝႃႈ တေႁဵတ်းႁိုဝ်လႆႈငိုၼ်း။ ပေႃးၵိၼ်ၶဝ်ႈယဝ်ႉၵေႃႈ ပေႃးဢိမ်ႇတွင်ႉယဝ်ႉၵေႃႈ ၶိုၼ်းဝူၼ်ႉဝႃႈ တေႁဵတ်းႁိုဝ်လႆႈငိုၼ်း တေႁဵတ်းၵၢၼ်ႁၢင်ႈႁိုဝ်လႆႈငိုၼ်းၼႃႇ။ ပဵၼ်ၵူၼ်းဢၼ်ပိူၼ်ႈႁွင်ႉဝႃႈ သုရသတိ ႁႃငိုၼ်းဢႃႈ လူင်းတႃႇသေႇဢႃႈ 628 ၼႆႉၼႃႇ။ ပေႃးဝႃႈမီးႁေၵေႃႈ ထၢမ်လုင်းသြႃႇဝႃႈ ၶႂ်ႈမီးတူဝ်ၼပ်ႉ ဢၼ်ႁႃငိုၼ်းၵျႃႉ လုင်းသြႃႇၼႆႉ လုင်းသြႃႇတေလၢတ်ႈဝႃႈ 628 ဢႃႈ ၼႆၵမ်းလဵဝ်ၼႃႇ။ ၵေႃႈမီးထႅင်ႈတင်းၼမ်ဢႃႈ ဢၼ်မီးၼမ်လိူဝ်ၼႆႉ တႄႇဝႃႈ မိူဝ်ႈလဵဝ်ၼႆႉ တေႃႇၼႃႈလုင်းသြႃႇ တီႈမီးၵူၼ်းထၢမ်ၶိုၼ်ႈမႃး ၵေႃႈဝႃႈ လုင်းသြႃႇၵေႃႈလၢတ်ႈၼႄဝႃႈ ပေႃးၵူၼ်းၵေႃႉလႂ် ၶႂ်ႈပဵၼ်ၵူၼ်းႁႃငိုၼ်းၵျႃႉၼေႃႈ ၶႂ်ႈပဵၼ်ၵူၼ်းႁႃငိုၼ်းၼႆႉ တႃႇသေႇၼၼ်ႉၼႃႇ လုင်းသြႃႇၶႂ်ႈလႆႈၸိူင်ႉၼၼ်ၼႃႇ လႆႈၵေႃႈလႆႈလီ ၶတ်းၸႂ်ၵေႃႈၶတ်းၸႂ် တႃႇသေႇၼၼ်ႉ ၼၼ်ႉၵေႃႈ သိုဝ်ႉ 628 ၼႃႇ။ ၼႆႉလီၶႃႈ လီတႄႉတႄႉၶႃႈၼႃႇ။ 062-636-3159 ဢၼ်ၼႆႉၵေႃႈ မီး 31 ၼႃႇ။ ၸိူဝ်းၼၼ်ႉတႄႉ လီၵူႈတူဝ်။ 63 36 တၢင်းႁၵ်ႉလီ ငိုၼ်းလီ။ 26 ပဵၼ်ၵူၼ်းႁႃငိုၼ်းလႅတ်းၼႃႇ။ 159 မီးပႃႇရမီႇ မီးဢမ်းၼၢတ်ႈၼႃႇ။ ၵူၺ်းၵႃႈ ၵႂႃႇပဵၼ် 13၊ 13 ၼႆႉ ဢပျတ်ႈမၼ်းမီးဝႃႈ ပဵၼ်ၵူၼ်းတေႃးသယႂ်ႇ ၸႂ်ပိတ်း ၸႂ်ၵႅမ် ၸႂ်လမ်ငၢႆႈ ဢမ်ႇမီးလၢပ်ႈၼႃႇ။ ၼႆႉမီးၵႃႈၼႆႉ။ ၵူၺ်းၵႃႈ လုင်းသြႃႇၵေႃႈ ဢမ်ႇလႆႈၸႂ်ႉသူပဵၼ်ၼႃႇ ဢမ်ႇလႆႈၸႂ်ႉသူလႅၵ်ႈ သူထွမ်ႇတူၺ်းဝႃႈ သူၵျိူၵ်ႈႁႃႉ ဢမ်ႇၵျိူၵ်ႈ လူဝ်ႇႁႃႉ ဢမ်ႇလူဝ်ႇ ၼၼ်ႉၵႃႈ ၵႃႈၼၼ်ႉၼႃႇ။ ပေႃးၵျိူၵ်ႈၵေႃႈ ၸႂ်ႉၵႂႃႇလႃႈၼႃႇ၊ ပေႃးဢမ်ႇၵျိူၵ်ႈၵေႃႈ ၵမ်ၸႂ်ၼႃႇ၊ လၢတ်ႈၼႄဢထိပ်ႉပႄႇၼႃႇ။ 093 568 9959။ ဢဝ်လူး ၼႆႉ ၶႅမ်ႉတႄႉတႄႉၼႆႉ။ ဢၼ်ၼႆႉ ၸႂ်ႉတေႃႇတူဝ်သၢၵ်ႈဢႃႉ၊ ပေႃးထဝ်ႈၵေႃႈ ဢဝ်ပၼ်လုၵ်ႈပၼ်လၢၼ် ဢၼ်ၼႆႉ ၶႅမ်ႉၼႃႇ ၼႃႇ၊ ၶႅမ်ႉၼႃႇ၊ ဢမ်ႇမီးတီႈၼႆႈႁေတူဝ်ၶႃႈၼႆႉတႄႉ ၼႃႇ။ ၼိုင်ႈႁိုင် ၼိုင်ႈမီး၊ ၼိုင်ႈႁိုင် ၼိုင်ႈမီး၊ မီးငိုၼ်းမီးၶမ်း မီးလွင်ႈယူႇလီၵိၼ်ဝၢၼ် မၼ်းၸွမ်းၵၼ်ၶိုၼ်ႈၶႃႈၼႃႇ။ ၶႅမ်ႉၼႃႇၼႃႇ။ ယိၼ်းလီၸွမ်းၶႃႈ၊ ယိၼ်းၸူမ်းၸွမ်းဢႃႉ၊ လႆႈၸႂ်ႉဝိူဝ်းလီၵႃႈ။ 099 421 9501။ ဢၼ်ၼႆႉ လူဝ်ႇႁႃမႂ်ႇၼႃႇ၊ ပေႃးဝႃႈ ပေႃးသိုပ်ႇၸႂ်ႉၵႂႃႇၵေႃႈ တေမီးငိုၼ်း ပဵၼ်သႅၼ်ပဵၼ်လၢၼ်ႉၼႆႉ မၼ်းမီးတၢင်းၶဝ်ႈႁဵတ်းဢႃႉ။ ငိုၼ်းဢၼ်ၵွၼ်ႈယႂ်ႇၵေႃႈ ဢမ်ႇပႃး၊ တူဝ်ငိုၼ်းတႄႉတႄႉၵေႃႈ ဢမ်ႇပႃးၼႃႇ။ သမ်ႉပေႃးလႆႈမီးငိုၼ်း သမ်ႉမီးတူဝ်ၵဵပ်းငိုၼ်း၊ ငိုၼ်းတႄႉဢမ်ႇမီး သမ်ႉပဵၼ်တူဝ်ၵဵပ်းငိုၼ်း သမ်ႉမီး၊ ဢမ်ႇမီးငိုၼ်း သမ်ႉၶႂ်ႈၵဵပ်းၼၼ်ႉၼႃႇၼေႃႈ။ မၼ်းပဵၼ်ၸိူင်ႉၼၼ်။ ဢၼ်ၼႆႉတႄႉ ၼႄႉၼမ်းဝႃႈ ႁႃမႂ်ႇလႃႈၼႃႇ။ ထႅင်ႈပိူဝ်းၼိုင်ႈၶႃႈ၊ 0977 728 64845 ၼႃႇ။ ၸႂ်ႉတူဝ်ၼပ်ႉဢၼ်ၼႆႉၼႆႉတႄႉ ပေႃးလႆႈငိုၼ်းမႃးၼႆ တေၵႂႃႇႁဵတ်းမဵဝ်းၼၼ်ႉမဵဝ်းၼႆႉ၊ ပေႃးလႆႈငိုၼ်းမႃးၼႆ တေၵႂႃႇသိုဝ်ႉၼၼ်ႉသိုဝ်ႉၼႆႉ၊ ပေႃးလႆႈငိုၼ်းမႃးၼႆ လႆႈငိုၼ်းမႃး 1000 မၼ်းၶႂ်ႈၸၢႆႇ 1500 ဢႃႉ၊ လႆႈငိုၼ်းမႃး 1000 ၶႂ်ႈၸၢႆႇ 2000 ဢႃႉ ႁႂ်ႈၼႆ သမ်ႉၸၢႆႇ သိုဝ်ႉဝႆႉပဵၼ် လႅၵ်ႈလၢႆႈပဵၼ်ၶူဝ်းပဵၼ်ၶွင်ၸႂ်ႉၵႂႃႇတႄႉ ငိုၼ်းတႄႉတႄႉတႄႉ ဝႆႉၼႂ်းထူင် သိုဝ်ႉဝႆႉဢၼ်ၼၼ်ႉ သိုဝ်ႉဝႆႉဢၼ်ၼႆႉၼႃႇ ပဵၼ်ၸိူင်ႉၼၼ်။ မၢင်ပွၵ်ႈၵေႃႈ ဢမ်ႇပႆႇလႆႈငိုၼ်းမႃး ပေႃးၶႂ်ႈသိုဝ်ႉထႃႈ မၼ်းပဵၼ်တူဝ်ၼပ်ႉၸိူင်ႉၼႆ။ ၼႆႉ တူဝ်ၼပ်ႉၼႆႉတႄႉ ၵမ်ၸႂ်ၵႂႃႇၼႃႇ ၵမ်ၸႂ်သူၸဝ်ႈၼၼ်ႉၼႃႇ။ 096 382 9095 လႆႈၶႃႈ ၸႂ်ႉလႆႈၼႃႇ ၸႂ်ႉလႆႈ။ 096 382 9095။ ဢၼ်ပဵၼ်ယေႃးၵႃႇတႄႉပဵၼ်ၼႃႇ ပေႃးဝႃႈ ပိူၼ်ႈႁႂ်ႈသုၼ်ႁႂ်ႈမီးတူဝ်လဵဝ်ၵၼ်ၼႃႇ ၵေႃႈပဵၼ်ယေႃးၵႃႇၼႃႇ။ ပေႃးပဵၼ်ယေႃးၵႃႇတၢင်းပဵၼ်မႃးၵေႃႈ ၶလိၼိၵ်ႉၵေႃႈဢမ်ႇလူဝ်ႇၵႂႃႇ ႁူင်းယႃၵေႃႈဢမ်ႇလူဝ်ႇၵႂႃႇ ၵိၼ်ယႃၵေႃႈဢမ်ႇလူဝ်ႇၵိၼ်။ ပေႃးဝႃႈပဵၼ်ယေႃးၵႃႇၸိူင်ႉၼႆ ပဵၼ်ပေႃးပဵၼ်မႃးၼႆႉ ႁႂ်ႈၼင်ႈသမႃႇထိ 7 ဝၼ်းၵေႃႈလႆႈ 9 ဝၼ်းၵေႃႈလႆႈ ဝႆႈၽြႃးၼမ်ၼမ်ႁေ ၼင်ႈသမႃႇထိႁေ ႁဵတ်းၶဝ်ႈလီၽၵ်းဝၢၼ်ႁေ ၵႂႃႇလွင်းသွမ်း 7 ဝၼ်းၵေႃႈလႆႈ 9 ဝၼ်းၵေႃႈလႆႈ ယေႃးၵႃႇဢၼ်ပဵၼ်မႃးၼၼ်ႉၵေႃႈႁၢႆၶိုၼ်းၼႃႇ။ ၵူၼ်းၸႂ်ႉတူဝ်ၼပ်ႉ 909 ပေႃးႁဵတ်းၽိတ်းၼႆ ၽီ ၶုၼ်ၽီၶုၼ်သၢင်ၼႆႉ ပၼ်တၢမ်ႇဝႆႉၼႃႇ။ 9 ၼႆႉဝႆႉၼႃႇ 9 ၼႆႉပဵၼ်ဝႆႉ 9 ၼႆႉပဵၼ်တူဝ်ၼပ်ႉၶုၼ်ၽီၶုၼ်သၢင် 9 ၼႆႉပဵၼ်တူဝ်ၼပ်ႉၶုၼ်သိၵ်ႈယႃး 9 ၼႆႉပဵၼ်တူဝ်ၼပ်ႉဢၼ်တေဢမ်ႇႁၼ်တူဝ် ပဵၼ်ဝႃႈတူဝ်ၼပ်ႉၸဝ်ႈထွတ်ႈၸဝ်ႈမျၢတ်ႈၼႆၵေႃႈလႆႈ။ 9 ၼႆႉပဵၼ်တူဝ်ၼပ်ႉဢၼ်ပၼ်ၽွၼ်းလီ သၢမ်ပုၼ်ႈ ဝႆႉလိူဝ်ပိူၼ်ႈ ပွင်တိူဝ်ႉၺႃးဢၼ်လီ။ ၵေႃႈတူဝ် 9 ၼႆႉ ပေႃးၵႂႃႇတိူဝ်ႉၺႃးဢၼ်ႁၢႆႉၵေႃႈ ၽွၼ်းႁၢႆႉမႃးသၢမ်ပုၼ်ႈ မႃးဝႆႉၼႃႇ ႁႅင်းၼႃႇ။ ပၼ်ၽွၼ်းလီၵေႃႈႁႅင်း ပၼ်ၽွၼ်းႁၢႆႉၵေႃႈႁႅင်း ပၼ်ငိုၼ်းၵေႃႈဝႆး ပၼ်တၢမ်ႇၵေႃႈဝႆးၼႃႇ။ ၼႆႉတႄႉ ၵမ်းၵဵဝ်ႇၵႃႈ လုင်းသြႃႇလၢတ်ႈၼႆႉ ဢမ်ႇလႆႈၸႂ်ႉပဵၼ်ၼႃႇ ဢမ်ႇလႆႈၸႂ်ႉလႅၵ်ႈ ပေႃးဝႃႈ ၵဵဝ်ႇၵႃႈၼႆႉၵေႃႈ ၸႂ်ႉၵႂႃႇလႃႈၼႃႇ။ သင်ဝႃႈ လုင်းသြႃႇတေလၢတ်ႈၼႆႉ ၸႅင်ႈၸႅင်ႈလႅင်းလႅင်းဝႃႈ ပေႃးၵူၼ်းၸႂ်ႉ 09 ဢၼ်ၼၼ်ႉၵေႃႈ 90 ၼႆႉ လူဝ်ႇဝႆႈၽြႃးၵူႈဝၼ်းၼႃႇ။ ဝႆႈၽြႃးၼႆႉ လူဝ်ႇဝႆႈၵူႈဝၼ်းၼိုင်ႈ။ ၶၢၼ်ႉၵေႃႈလူဝ်ႇဝႆႈ ၵႆႉၵေႃႈလူဝ်ႇဝႆႈ။ ၵွပ်ႈပိူဝ်ႈတူဝ်ၼပ်ႉ သုၼ်ၼၼ်ႉ ပဵၼ်တူဝ်ၼပ်ႉၵိၼ်ၵုသူဝ်ႇ ၵိၼ်ပုၼ်း။ မၼ်းလူဝ်ႇလႆႈမီးပုၼ်းပဵၼ်ဢႃႁၢၼ် ပဵၼ်ဢႃႁႃရၼႃႇ။ လူဝ်ႇလႆႈမီးၵုသူဝ်ႇတၢင်းလီ ပဵၼ်ပုၼ်း ပဵၼ်ၵုသူဝ်ႇ။ ပေႃးသူဝႆႈၽြႃးၵူႈဝၼ်း ပေႃးၼႆ သမ်ႉၵျႃႉလိူဝ်ပိူၼ်ႈဢႃႉၼႃႇ၊ သမ်ႉလၢပ်ႈလီလိူဝ်ပိူၼ်ႈဢႃႉ၊ သမ်ႉၵႆႉပွၵ်ႈထီႇၼမ်လိူဝ်ပိူၼ်ႈ၊ ၶိူဝ်းၶိူဝ်းယႂ်ႇယႂ်ႇၵႃႈ ပွၵ်ႈၼမ်တႄႉဢမ်ႇဝႃႈ၊ ၵမ်းၵမ်းပွၵ်ႈ ၵႆႉၵႆႉပွၵ်ႈလိူဝ်ပိူၼ်ႈဢႃႉ။ ၵူၺ်းၵႃႈ ဢၼ်ၶၢတ်ႇဢမ်ႇလႆႈ လုတ်ႈဢမ်ႇလႆႈ ႁၢမ်းဢမ်ႇလႆႈ တၢင်းလီၼႆႉ တိုၼ်းလူဝ်ႇႁဵတ်းယူႇတႃႇသေႇ။ ပေႃးၶမ်ႈမႃးၵၢင်ၶမ်ႈ ၶၢဝ်းယၢမ်းတႃႇ ႁဝ်းတေတႅပ်းတတ်းဝႆႉၵႃႈႁိုဝ် 30 မိၼိတ်ႉၼႆႉ 45 မိၼိတ်ႉၼႆႉ 1 ၸူဝ်ႈမူင်းၼႆႉ ႁဝ်းတေၶဝ်ႈယူႇတီႈႁွင်ႈၽြႃး ႁႂ်ႈၵႂႃႇဝႆႈၽြႃးၼႃႇ။ ၸိူင်ႉၼၼ်ၸင်ႇၵွႆႈပၼ်ၽွၼ်းလီ။ ပေႃးဢမ်ႇႁဵတ်းလႆႈတၢင်းလီၼႆႉ တၢမ်ႇမၼ်းယႂ်ႇ ယဝ်ႉၵေႃႈတၢမ်ႇမၼ်းဝႆးၼႃႇ၊ တၢမ်ႇမၼ်းယႂ်ႇ တၢမ်ႇမၼ်းဝႆး။ ႁဵတ်းသင်လႄႈ လုင်းသြႃႇၸႂ်ႉ 09 ၼႆႉ သူတူၺ်းလႄႈ လုင်းသြႃႇၸႂ်ႉ 08။ ၵူၼ်းဢၼ်ၸႂ်ႉ 08 ၼႆႉ 088 ၼႆလႄႈၼႃႇ။ ၸိူင်ႉလုင်းသြႃႇၸႂ်ႉၼႆႉ တေလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ႁဵတ်းၵေႃႉၵၼ်ၵေႃႈ ပၼ် ပၼ်မူတ်းမူတ်းၼႃႇ တၢင်းႁူႉၼၼ်ႉၼႃႇ ပၼ်မူတ်းမူတ်း ဢမ်ႇသိူင်ႇဢမ်ႇလပ်ႉဝႆႉသေလွၵ်းသေမဵဝ်းၼႃႇ။ ႁဵတ်းသင်လႄႈ ၸႂ်ႉ 088 ၼႆႉ ၵေႃႈဝႃႈ 088 ၼႆႉ မၼ်းပဵၼ်တူဝ်ၼပ်ႉ သၽႃႇဝၵူၼ်းႁဝ်း 088 ၼႆႉၼႃႇ ဝႆႈၵေႃႈလႆႈ ဢမ်ႇဝႆႈၵေႃႈလႆႈ ၵၢၼ်ၵေႃႈ ဢမ်ႇလိူၵ်ႈမဵဝ်းမၼ်း ႁၢႆႉၵေႃႈလႆႈ လီၵေႃႈလႆႈၼႃႇ။ ၸင်ႇလႆႈလႄႈ လုင်းသြႃႇၸႂ်ႉ 088 ၼႃႇ 0887896916။ သင်ဝႃႈ ပေႃႈမႄႈပီႈၼွင်ႉၶဝ်ဝႃႈ ႁဝ်းၵေႃႈၶႂ်ႈၸႂ်ႉမိူၼ်လုင်းသြႃႇၼၼ်ႉၼႃႇ၊ မၢင်ပွၵ်ႈၵေႃႈတၼ်းဝႆႈ မၢင်ပွၵ်ႈၵေႃႈဢမ်ႇတၼ်းဝႆႈ၊ မၢင်ပွၵ်ႈၵေႃႈႁဵတ်းတၢင်းလီ မၢင်ပွၵ်ႈၵေႃႈဢမ်ႇႁဵတ်းတၢင်းလီ၊ ၸႂ်ႉထမ်ႇမၸၢတ်ႈၼႆၵေႃႈ ၸႂ်ႉ 08 ၼၼ်ႉၼႃႇ ၼႃႇ။ ၵူၺ်းၵႃႈ 09 ဢမ်ႇလီႁႃႉၼႆ တေဢမ်ႇၸႂ်ႈ၊ လီဢိူဝ်ႈ၊ 09 ၵေႃႈလီ၊ 08 ၵေႃႈလီ၊ 06 ၵေႃႈလီ။ ၵူၺ်းၵႃႈ ဢထိပ်ႉပႄႇမၼ်းဢမ်ႇမိူၼ်ၵၼ်။ ဢမ်ႇမိူၼ်ၵၼ်ႁႂ်ႈဢၼ်ၼႃႇ။ 0839838186။ 81 ၼႆႉ တေလၢတ်ႈၼႄ ဢထိပ်ႉပႄႇၵူၺ်း၊ ဢမ်ႇလႆႈၸႂ်ႉပဵၼ်ၼႃႇ၊ ဢမ်ႇလႆႈၸႂ်ႉပဵၼ်ၵၼ်။ 81 ၼႆႉ တေၺႃး ပိူၼ်ႈပႅတ်ႉ ပိူၼ်ႈလႅၼ် ပိူၼ်ႈၵဝ်း ႁႂ်ႈႁဝ်းလႆႈလူႉသုမ်း။ တူဝ်ၸဝ်ႈၵဝ်ႇၵေႃႈ တေမီးၸႂ် ဢမ်ႇသိုဝ်ႈဢမ်ႇယူဝ်း တေႃႇ တေႃႇၵူၼ်းႁိမ်းႁွမ်းၼႃႇ၊ ဢမ်ႇဝႃႈၵေႃႉႁၵ်ႉ ဢမ်ႇဝႃႈတႆးၵေႃႉ ဢမ်ႇဝႃႈပီႈၼွင်ႉ ဢမ်ႇဝႃႈၵူၼ်းဢၼ်တီႈႁဝ်းႁူပ်ႉၺႃး လႆႈယူႇၸွမ်း လႆႈၸမ်ၶဝ်၊ ႁဝ်းၵေႃႈပဵၼ်ၵူၼ်းၸိူင်ႉၼၼ်ၼႃႇ ပေႃးႁိုင်မႃး။ လွင်ႈသိုဝ်ႈယူဝ်းတႄႉ ဢမ်ႇမီးၶႃႈ။ လွင်ႈသိုဝ်ႈယူဝ်းဢမ်ႇမီး၊ မီးတႄႉလွင်ႈပႅတ်ႉလႅၼ်ၵၼ်။ ပေႃးၵဝ်လႆႈၵိၼ်ၵေႃႈ ပေႃးယဝ်ႉ ၽႂ်ၶႂ်ႈဢိုပ်းဢိုပ်း၊ ပေႃးၵဝ်လႆႈလီၵေႃႈ ပေႃးယဝ်ႉ ၽႂ်ၶႂ်ႈတၢႆတၢႆ၊ ပေႃးငိုၼ်းပဵၼ်ငိုၼ်းၵဝ်ၵေႃႈယဝ်ႉ ပိူၼ်ႈဢမ်ႇသႅင်ႁၢင်ႈၵဝ်၊ ငိုၼ်းလူဝ်ႇပဵၼ်ငိုၼ်းၵဝ်။ ၵဝ်လူဝ်ႇလႆႈၵိၼ် ၵဝ်လူဝ်ႇလႆႈၸႂ်ႉ။ ပႅတ်ႈမႃးၵေႃႈယဝ်ႉ လႅၼ်မႃးၵေႃႈယဝ်ႉ လွၵ်ႇမႃးၵေႃႈယဝ်ႉ ၼၼ်ႉပဵၼ်တူဝ်ၼပ်ႉ 18 ဢမ်ႇၼၼ်ၵေႃႈ 81။ ထၢတ်ႈတေၶိုၼ်ႈမႃးၼႂ်းတူဝ်ၵူၼ်းၸႂ်ႉလႄႈ တေဢဝ်ၵူၼ်းၸႂ်ႉ ၵႃႈၵိၼ် မၼ်းတေပႃးဢဝ်ၵူၼ်းၸႂ်ႉၼၼ်ႉၵေႃႈ ပဵၼ်ၵူၼ်းၸႂ်ႉၼၼ်ႉၵႃႈၶႃႈ။ တူဝ်ၼပ်ႉ 1881။ ၵူၺ်းၵႃႈ ဢၼ်ၼႆႉ လုင်းသြႃႇလၢတ်ႈၼႄၵူၺ်း လုင်းသြႃႇဢမ်ႇလႆႈၸႂ်ႉသူလႅၵ်ႈၼႃႇ။ ၶႂ်ႈလႅၵ်ႈၵေႃႈယဝ်ႉ ဢမ်ႇၶႂ်ႈလႅၵ်ႈၵေႃႈယဝ်ႉ။ ပေႃးဝႃႈၵျိူၵ်ႈၸိူင်ႉၼၼ်ၵေႃႈ သုတ်းတီႈဝႃႈ ၸဝ်ႈၵဝ်ႇပဵၼ်ၵူၼ်းၵျိူၵ်ႈၸိူင်ႉၼၼ်ၼႃႇ ၵေႃႈၸႂ်ႉၵႂႃႇ ၽႂ်ၵေႃႈဢမ်ႇဝႃႈသင်ၼေႃႈ ၼႃႇ။ မၼ်းမိူၼ်ၵူၼ်းၸႂ်ႉတူဝ်ၼပ်ႉ ဢၢႆႈၸွၵ်ႇၸၢင်ႈပႅတ်ႈၼၼ်ႉၼႃႇ။ ပေႃးသုတ်းတီႈမၼ်းပဵၼ်ဢၢႆႈၸွၵ်ႇၸၢင်ႈပႅတ်ႈဝႃႈၼႃႇ ၼႃႇ။ ၶႃႈ လုင်းသြႃႇတင်ႈဝႆႉတူဝ်ၼႃႇ ဢၢႆႈၸွၵ်ႇၸၢင်ႈပႅတ်ႈ။ ပေႃးပဵၼ်ၵူၼ်းၸိူင်ႉၼၼ်ၼေႃႈ ၵေႃႈသုတ်းတီႈမၼ်းၵျိူၵ်ႈၸိူင်ႉၼၼ်ၼႃႇၼႃႇ မၼ်းၵဵဝ်ႇၸွမ်းလွင်ႈတၢင်းမၼ်းၸိူင်ႉၼၼ် ၵေႃႈပၼ်ၸႂ်ႉၵႂႃႇ။ ဢၼ်ၼႆႉၵေႃႈ တူဝ်ၼပ်ႉ 18 ဢမ်ႇၼၼ်ၵေႃႈ 81 ၵေႃႈ ပေႃးတူဝ်ၸဝ်ႈၵဝ်ႇၼၼ်ႉ ပဵၼ်ၵူၼ်းၵျိူၵ်ႈၸိူင်ႉၼၼ်ၵေႃႈ ၸႂ်ႉၵႂႃႇလႃႈ သုတ်းတီႈၸဝ်ႈၵဝ်ႇၵျိူၵ်ႈၸိူင်ႉၼၼ်ၼႃႇ။ ၼၼ်ၵေႃႈ ၼႃႈၵၢၼ်ၸဝ်ႈၵဝ်ႇၼၼ်ႉ တိုၼ်းလူဝ်ႇႁဵတ်းၸိူင်ႉၼၼ်ၼႃႇ။ ပေႃးႁဵတ်းၸိူင်ႉၼၼ် ၸင်ႇၵွႆႈလႆႈၵိၼ်ၼႃႇ။ ၼႆၵေႃႈ သုတ်းတီႈၸဝ်ႈၵဝ်ႇပဵၼ်ၵူၼ်းၵျိူၵ်ႈၸိူင်ႉၼၼ်ၼႃႇ။ လုင်းသြႃႇၵေႃႈ ဢမ်ႇလႆႈၸႂ်ႉသူပဵၼ်ႇ ဢမ်ႇလႆႈၸႂ်ႉသူလႅၵ်ႈၼႃႇ။ ပေႃးၵျိူၵ်ႈၵေႃႈ ၸႂ်ႉၵႂႃႇလႃႈ။ ဢထိပ်ႉပႄႇတႄႉဝႃႈၼၼ်ၼႃႇ။ ၽွၼ်းလီၵေႃႈ ပၼ်ၸိူင်ႉၼၼ်ၼႃႇ။ ၽွၼ်းလီ ၽွၼ်းႁၢႆႉ ၽွၼ်းၸႃႉ မၼ်းတိုၼ်းပၼ်ၸိူင်ႉၼၼ်ၼႃႇ ၵူၼ်းၸႂ်ႉ။ ၸင်ႇလုင်းသြႃႇလၢတ်ႈမိူဝ်ႈၵႆႈဝႃႈ တူဝ်ၼပ်ႉၼႆႉ မၼ်းဢမ်ႇမီးၽႂ်မႄးလႄႈ မၼ်းတေၵႂႃႇၸွမ်းထၢတ်ႈမၼ်းၵူၺ်း။ မၼ်းဢမ်ႇမီးၽႂ်ၵႄႈလႆႈဢေႃႈ။ ဝႃႈႁဝ်းတေၵႄႈပၼ်သူ တူဝ်ၼပ်ႉၸုမ်းလီ တေဢဝ်ၼႆႉသႂ်ႇ ဢဝ်ၼႆႉသႂ်ႇ မၼ်းဢမ်ႇႁဵတ်းလႆႈဢေႃႈ။ တူဝ်ၼပ်ႉၵေႃႈပဵၼ်တူဝ်ၼပ်ႉဢၼ်ၼၼ်ႉၼႃႇ။ မိူၼ်ၸိူင်ႉၼမ်ႇပၢတ်ႈႁိူၼ်း လုင်းသြႃႇလၢတ်ႈၼႆႉ တူဝ်ၼပ်ႉ 37 ၵေႃႈပဵၼ်ၼမ်ႇပၢတ်ႈႁိူၼ်းၽႂ်။ တူဝ်ၼပ်ႉႁိူၼ်းၶႃႈၼႆႉ မၼ်းလိူတ်ႇမၼ်းမႆႈၼႃႇ။ လုင်းသြႃႇၵႄႈပၼ်ၼႆလူးၼႆ ၵႄႈဢမ်ႇလႆႈလူး။ ပေႃးဝႃႈ ဢၸူဝ်းယႃႉၶဝ်ၵဵပ်းၼမ်ႇပၢတ်ႈႁိူၼ်းသူၼၼ်ႉ 37 ၵူႈပီၵူႈဝၼ်းၵူႈလိူၼ် ၽႂ်တေၵႂႃႇယႃႉလႆႈ တူဝ်ၼပ်ႉ 37 ၼႃႇ။ ၽဵင်းတႄႇလူဝ်ႇမႄးတီႈတၢင်းၼႂ်းႁိူၼ်းသူၸဝ်ႈ ၼႂ်းထၢတ်ႈသူၸဝ်ႈ ထၢတ်ႈဢၼ်မႆႈၼၼ်ႉ ႁႂ်ႈပဵၼ်ဢၼ်ယဵၼ် ဢဝ်မၢၵ်ႇႁိၼ်မႃးႁႃႈလုၵ်ႈ မႃးသွၼ်ႉၵၼ်ဝႆႉ ဢၼ်တီႈလၢတ်ႈမိူဝ်ႈၵႆႈၼႃႇ။ ပေႃးၽႂ်ၸႂ်ႉ 1881 ၼႆႉ ပေႃးႁဝ်းပဵၼ်ၵူၼ်းဢၼ်မီးသတိ မီးသမႃႇထိ ၶႃႈတေဢမ်ႇဢၢၼ်းလႅၼ်ၽႂ် ၶႃႈတေဢမ်ႇဢၢၼ်းပႅတ်ႈၽႂ် ၶႃႈတေဢမ်ႇပၼ်ၽႂ်လွၵ်ႇၶႃႈ ဢမ်ႇပၼ်ၽႂ်လႅၼ်ၶႃႈၼႆ ပေႃးႁဝ်းသတိယူႇတႃႇသေႇ ဢၼ်တီႈတေပဵၼ်မႃးၵေႃႈ ပွင်တၢၼ်ႇၺႃး 10 ပွၵ်ႈ မၼ်းၵေႃႈတေၺႃးသၢမ်ပွၵ်ႈၼႃႇ။ မၼ်းၺႃးလႆႈတေၺႃး မၼ်းၵေႃႈဝၼ်းမၼ်းတေၺႃး မၼ်းတေပဵၼ်ၼၼ်ၼေႃႈ။ တႄႇဝႃႈတေ 10 ပွၵ်ႈၼႆႉ မၼ်းတေၺႃးသၢမ်ပွၵ်ႈ ၵွပ်ႈပိူဝ်ႈသတိၼႃႇ။ မၼ်းယူႇတီႈတူဝ်ၸဝ်ႈၵဝ်ႇသတိ။ 09797893935 ဢလူဝ်းလူဝ်း ဢူၺ်း သႃႇထု သႃႇထု ၼႆႉတႄႉ သထေးလူင်ဢၼ်ၼႆႉ ၸိူင်ႉၼႆၵေႃႈလီၼႃႇ။ ၵေႃႉၼႆႉၼႆႉ မေႃသိုဝ်ႉၵႄႈၼႆႉ ၶႅမ်ႉၵႄႈ လီၵူႈမဵဝ်းၶႃႈၼႆႉ။ 935 ၼႆႉၵေႃႈ ပိူၼ်ႈႁွင်ႉဝႃႈ ပဵၼ်ပႃႇရမီႇဢမ်းၼၢတ်ႈၼႃႇ။ 39 ၼႆႉႁမ်ႉ ၸႆးသၼ ဢွင်ႇပေႉ။ 789 ပဵၼ်သထေး။ 79 ဢၼ်လုင်းၸၢတ်ႈလၢတ်ႈမိူဝ်ႈၵႆႈၼၼ်ႉၼႃႇ 79 ၼႆႉသမ်ႉ ပဵၼ်လွင်ႈလီၼႃႇ။ 79 ၼႆႉ ပဵၼ်လွင်ႈလီ။ မိူၼ်ၸိူင်ႉၼင်ႇ မုၼ်ၵုသူဝ်ႇ လႆႈႁဵတ်းသၢင်ႈဝႆႉၸိူင်ႉၼႆ မၼ်းတေမႃးသူင်ႇပၼ်ထိုင်ႁဝ်း 79 ၼႆႉၼႃႇ။ ယဝ်ႉၵေႃႈ ပဵၼ်တူဝ်ၼပ်ႉ ဢၼ်ၵဵပ်းငိုၼ်းလႆႈ ၸူႉလႆႈ ႁွမ်လႆႈၼႃႇ။ မီးပီႈၼွင်ႉမႃးႁႃ ယိၼ်းသဵင်ႁွင်ႉၶႃႈ၊ မီးၶႅၵ်ႇမႃးယဝ်ႉၼႃႇ။ ၶႃႈႁဝ်းတေယွၼ်းလိုဝ်ႈၵၼ်ၼႆၵွၼ်ႇ။ ပေႃးၶႃႈမီးၶၢဝ်းယၢမ်း ၶႃႈတေမႃးလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ်ထႅင်ႈၼႃႇ။ တေႃႈလဵဝ်ၼႆႉၵေႃႈ မီးယိၼ်းသဵင်မႃးႁွင်ႉၶႃႈ၊ ၶႃႈတေၵႂႃႇတူၺ်းၵွၼ်ႇ။ ယွၼ်းႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ်ၶႃႈ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်ႉယၢၼ်ႇၵၢင်ႉ ၵူႈၵေႃႉၵူႈၵူၼ်း လႄႈ ယွၼ်းသူးႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းတင်းသဵင်ႈၶႃႈ၊ မႂ်ႇသုင်ၶႃႈ။